မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေသိုပ်ႇဢၢၼ်ႇ လွၼ်ႉမွၼ်းၵႂၢမ်း ႁဵတ်းၵေႃႉၵၼ်ၶႃႈၼေႃႈ။ သြႃႇမိူင်းလီ ၵဵင်းမႆႇ။ မိူဝ်ႈၼႆႉ ဢဝ်လွၼ်ႉမွၼ်းၵႂၢမ်းဢၢၼ်ႇ မၼ်းမီးၼမ်ၼႃႇ ပပ်ႉယႂ်ႇၼႃႇ ပႆႇဢၢၼ်ႇယဝ်ႉငၢႆႈငၢႆႈ ၵေႃႈဢၢၼ်ႇၵႂႃႇ ၼိုင်ႈဝၼ်း ႁႃႈထႅဝ် ႁႃႈထႅဝ်ၵႂႃႇၼႃႇ။ မိူဝ်ႈၼႆႉ ႁူဝ်ၶေႃႈ လွၼ်ႉမွၼ်းၵႂၢမ်း လွင်ႈတၢင်းႁၵ်ႉ တၢင်းႁၵ်ႉလႄႈ ၸႂ်ႁတ်းႁၢၼ် ၵူၼ်းၶီႈယၢၼ်ႈ ၵူၼ်းၵူဝ်ႁႄၼၼ်ႉ ဢမ်ႇၼႄလႆႈတၢင်းႁၵ်ႉ။ တၢင်းႁၵ်ႉၼႆႉ ပဵၼ်ပုၼ်ႈတႃႇ ၵူၼ်းႁတ်းႁၢၼ်ၶဝ်ၵူၺ်းယဝ်ႉ။ ဢၼ်ၼႆႉ ၵူၼ်းဢၼ်လၢတ်ႈၼႆႉ ပဵၼ်ၼႃႇယူၵ်ႉမိူင်းဢိၼ်ႇတိယ ၸိုဝ်ႈႁွင်ႉဝႃႈ ၵၼ်ႇထီႇ။ တၢင်းႁၵ်ႉ ပဵၼ်ပုၼ်ႈတႃႇ ၵူၼ်းႁတ်းႁၢၼ်ၶဝ်ၵူၺ်း။ ၵူၼ်းၶီႈယၢၼ်ႈ ၵူၼ်းၵူဝ်ႁႄၼၼ်ႉ ဢမ်ႇၼႄလႆႈတၢင်းႁၵ်ႉ။ ၵူၼ်းၶီႈယၢၼ်ႈ ၵူၼ်းၵူဝ်ႁႄၼၼ်ႉ ဢမ်ႇၼႄလႆႈတၢင်းႁၵ်ႉ။ တၢင်းႁၵ်ႉၼႆႉ ပဵၼ်ပုၼ်ႈတႃႇ ၵူၼ်းႁတ်းႁၢၼ်ၶဝ်ၸဝ်ႈၵူၺ်း။ ဢူဝ်း ပေႃးဝႃႈတၢင်းႁၵ်ႉၼႆႉ ၵႂၢင်ႈၼႃႇ။ ႁၵ်ႉတူဝ်ၵဝ်ႇၵေႃႈ ပဵၼ်တၢင်းႁၵ်ႉ၊ ႁၵ်ႉပေႃႈမႄႈ ႁၵ်ႉပေႃႈႁၵ်ႉမႄႈၵေႃႈ ပဵၼ်တၢင်းႁၵ်ႉ၊ ႁၵ်ႉၶူးဝႃးဢႃႇၸၢၼ်ၵေႃႈ ပဵၼ်တၢင်းႁၵ်ႉ၊ ႁၵ်ႉသႃႇသၼႃႇ ၽႃႇသႃႇ လိၵ်ႈလၢႆးၵေႃႈ ပဵၼ်တၢင်းႁၵ်ႉ၊ ႁၵ်ႉဝၢၼ်ႈႁၵ်ႉၼႃး ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉၸိူဝ်ႉႁၵ်ႉၸၢတ်ႈၵေႃႈ ပဵၼ်တၢင်းႁၵ်ႉ။ တၢင်းႁၵ်ႉ ၵႂၢင်ႈၼႃႇ။ ပေႃးလၢတ်ႈဝႃႈ တၢင်းႁၵ်ႉၼႆၼႆႉ သင်ဝႃႈတေသပ်းလႅင်းၼႄၵၼ် ပေႃးၼႆၸိုင် ၸႂ်ႉၶၢဝ်းယၢမ်း 1 ဝၼ်း ဢမ်ႇယဝ်ႉလႆႈ။ ၵွပ်ႈပိူဝ်ႈဝႃႈ တၢင်းႁၵ်ႉၼႆႉ မၼ်းၵႂၢင်ႈၼႃႇ။ တၢင်းႁၵ်ႉ ႁၵ်ႉတူဝ်ၵဝ်ႇ ႁၵ်ႉၼႃႈၵၢၼ် ႁၵ်ႉႁိူၼ်းယေး ႁၵ်ႉတီႈယူႇတၼ်းသဝ်း ႁၵ်ႉပၢႆးယူႇလီ ႁၵ်ႉတွၼ်ႈတႃႇၸဝ်ႈၵဝ်ႇ တေမီးတၢင်းၶိုၼ်ႈယႂ်ႇမႂ်ႇသုင် ႁၵ်ႉပုၼ်ႈတႃႇၼႃႈၵၢၼ် ပူၵ်းပွင်ၽဝၸၢတ်ႈပၢၼ် တေမီးတၢင်းၶိုၼ်ႈယႂ်ႇမႂ်ႇသုင်။ ဢၼ်ႁၵ်ႉတူဝ်ၵဝ်ႇၼႆႉၵေႃႈ ၼမ်ၼႃႇယဝ်ႉ။ ႁၵ်ႉတူဝ် ႁၵ်ႉၶိင်းဝႃႈ ႁၵ်ႉႁၢင်ႈၽၢင်ဝႃႈ ႁၵ်ႉတၢင်းၵိၼ်တၢင်းယမ်ႉ မၢင်ၵေႃႉၼႆႉ ႁၵ်ႉတူဝ်ႁၵ်ႉၸႂ် လုမ်းလႃးတူဝ်ၸႂ် ၵိၼ်တၢင်းၵိၼ်ဢၼ်တေပဵၼ်ႁႅင်းၼႃႇ ႁၵ်ႉတူဝ်ႁၵ်ႉၸႂ်။ ၵမ်ႈၽွင်ႈၵေႃႈ ႁၵ်ႉၶူဝ်းသွင်ႇ၊ ၵမ်ႈၽွင်ႈၵေႃႈ ႁၵ်ႉလိၵ်ႈလၢႆး၊ ၵမ်ႈၽွင်ႈၵေႃႈ ႁၵ်ႉဢမူၺ်ႇ ဢၼ်ပေႃႈမႄႈပၼ်ဝႆႉ၊ ၵမ်ႈၽွင်ႈၵေႃႈ ႁၵ်ႉၽြႃးလီ။ ဢူဝ်း ႁၵ်ႉတၵ်ႉၵႁၵ်ႉ ၼမ်ၼႃႇ။ ၼႃႇယူၵ်ႉမိူင်းဢိၼ်းတီးယႃး လၢတ်ႈဝႆႉၶေႃႈၼိုင်ႈဝႃႈ ၵူၼ်းၶီႈယၢၼ်ႈ ၵူဝ်ႁႄၼၼ်ႉ ဢမ်ႇၼႄလႆႈတၢင်းႁၵ်ႉ။ တၢင်းႁၵ်ႉၼႆႉ ပဵၼ်ပုၼ်ႈတႃႇ ၵူၼ်းႁတ်းႁၢၼ်ၶဝ်ၸဝ်ႈၵူၺ်း ၼႆဝႃႈ။ ၶႅမ်ႉၵျႃႉ ၶေႃႈထီႉၼိုင်ႈ လွင်ႈတၢင်းႁၵ်ႉၼႃႇ။ ပေႃးဝႃႈတၢင်းႁၵ်ႉၼႆၼႆႉ မၼ်းဢမ်ႇၸႂ်ႈႁၵ်ႉ ဢၼ်ဝႃႈႁၵ်ႉၽူဝ်ႁၵ်ႉမေး ႁၵ်ႉၵိလေႇသႃႇ တၼ်ႇႁႃႇၵိလေႇသႃႇ ဢၼ်ၼၼ်ႉၵေႃႈၸႂ်ႈ တႄႇဝႃႈမၼ်း ပေႃးဝႃႈၼႃႇယူၵ်ႉလၢတ်ႈၼႆၼႆႉ မၼ်းတေလၢတ်ႈမၢႆထိုင် မၼ်းတေၶႂ်ႈသွၼ်ၵူၼ်းမိူင်း ႁႂ်ႈမေႃႁၵ်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉသႃႇသၼႃႇ ၽႃႇသႃႇလိၵ်ႈလၢႆး ၼႃႇ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၼႃႇ။ ၶေႃႈထီႉၼိုင်ႈ ၶႅမ်ႉၼႃႇ လႆႈၵႂႃႇယဝ်ႉၼႃႇ။ ၵူၼ်းၶီႈယၢၼ်ႈ ၵူဝ်ႁႄၼၼ်ႉ ဢမ်ႇၼႄလႆႈတၢင်းႁၵ်ႉ။ တၢင်းႁၵ်ႉၼႆႉ ပဵၼ်ပုၼ်ႈတႃႇၵူၼ်းႁတ်းႁၢၼ်ၶဝ်ၸဝ်ႈၵူၺ်း ၼႆဝႃႈ။ ၸႂ်ႈ ပေႃးဝႃႈႁၵ်ႉၸိုဝ်ႈသဵင် ပေႃးၼႆၵေႃႈ ပေႃးႁၵ်ႉၸိုဝ်ႈသဵင် ဢၼ်မိူဝ်ႈဝႃး ပေႃႈၶျၢတ်ႈတႆႈပၼ်ဢဝ်ၼႃႇ။ မိူဝ်ႈၼႆႉပဵၼ်ဝၼ်းပႅတ်ႈဢေႃႈ၊ မိူဝ်ႈၼႆႉဝၼ်းပႅတ်ႈ၊ မိူဝ်ႈၼႆႉဢမ်ႇတႆႈၼႃႇ။ မႃးၶိုၼ်းဢဝ်ႁႃႉ။ လီဢဝ်မႃးၵေႃႈ။ လီဢဝ် လီဢဝ်။ ၶႅမ်ႉဢႃႉ။ သႃႇထု သႃႇထု။ ၸူမ်းဢႃႉ ၸူမ်းဢႃႉ။ တႆႈတဵၼ်းႁွမ်တိၵ်းတိၵ်းၵႄႈၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃႈၶျၢတ်ႈတိုၵ်ႉထၢႆႇထွတ်ႈသူတ်းယူႇၼႃႇ။ မိူဝ်ႈၵႆႈၶေႃႈထီႉၼိုင်ႈယဝ်ႉၵႂႃႇၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင် ဢမ်ႇၽွမ်ႉလိၵ်ႈ ၼႆဝႃႈ ဢမ်ႇၽွမ်ႉလိၵ်ႈၼႃႇ။ တေဝႃႈႁိုဝ် ဢမ်ႇၽွမ်ႉလိၵ်ႈၼႆႉ ၶၢဝ်းယၢမ်းသိူဝ်းၸႂ် ဝူၼ်ႉၶွပ်ႈ လွင်ႈတၢင်းႁၵ်ႉၼၼ်ႉ ဢဝ်ၸေးၸိမ်ႇႁေႃၶမ်း မႃးလႅၵ်ႈၼႆၵေႃႈ ဢမ်ႇၽွမ်ႉလႆႈ။ ၶၢဝ်းယၢမ်းသိူဝ်းၸႂ် ဝူၼ်ႉၶွပ်ႈ လွင်ႈတၢင်းႁၵ်ႉၼၼ်ႉ ဢဝ်ၸေးၸိမ်ႇႁေႃၶမ်း မႃးလႅၵ်ႈၵေႃႈ ဢမ်ႇၽွမ်ႉလႆႈ။ ၶၢဝ်းယၢမ်းသိူဝ်းၸႂ် ဝူၼ်ႉၶွပ်ႈ လွင်ႈတၢင်းႁၵ်ႉၼၼ်ႉ ဢဝ်ၸေးၸိမ်ႇႁေႃၶမ်း မႃးလႅၵ်ႈၵေႃႈ ဢမ်ႇၽွမ်ႉလႆႈ။ ဢၼ်ၼႆႉတႄႉ ၵႂၢမ်းတႆးႁဝ်းတႄႉ ၶႂ်ႈဝႃႈတႄႉ ပေႃးမႅၼ်ႈမိူဝ်ႈၶႃႈတိုၵ်ႉၼွၼ်းယူႇ ပေႃးတိုၵ်ႉၶႂ်ႈၼွၼ်းယူႇၼႆ သူၸဝ်ႈ ပုၵ်းၶႃႈလုၵ်ႉၵိၼ်ၶဝ်ႈသွႆးၵျေႃႇၵေႃႈ ၶႃႈဢမ်ႇၵိၼ် ဝႃႈၼႆဝႃႈ။ ၵႂၢမ်းတႆးႁဝ်းၼႃႇ ပေႃးၶႃႈတိုၵ်ႉၶႂ်ႈၼွၼ်းယူႇၼႆ သူၸဝ်ႈမႃးႁွင်ႉၶႃႈလုၵ်ႉၵိၼ်ၶဝ်ႈသွႆးၵျေႃႇၵေႃႈ ၶႃႈဢမ်ႇၶႂ်ႈၵိၼ် ၵေႃႈဝႃႈၶႃႈၶႂ်ႈၼွၼ်း မၼ်းမိူၼ်ၵၼ်။ ဢၼ်ၼႆႉၵေႃႈ ပေႃးမၼ်းတိုၵ်ႉလႆႈဝူၼ်ႉလွင်ႈတၢင်းႁၵ်ႉယူႇၼႆၼႆဝႃႈ ပေႃးမႅၼ်ႈမိူဝ်ႈၽွင်းတိုၵ်ႉဝူၼ်ႉထိုင်လွင်ႈတၢင်းႁၵ်ႉယူႇၼႆ ဢဝ်ၸေးၸိမ်ႇႁေႃၶမ်းမႃးလႅၵ်ႈၵေႃႈ ဢမ်ႇၽွမ်ႉလႆႈၼႆဝႃႈ။ မၼ်းဢဝ်ၸေးၸိမ်ႇႁေႃၶမ်း မၼ်းတေဢဝ်တၢင်းဝူၼ်ႉ ဢၼ်ပဵၼ်ဝူၼ်ႉတၢင်းႁၵ်ႉၼၼ်ႉၼႃႇ။ ဢၼ်ၼႆႉ ၸိုဝ်ႈၵူၼ်းလၢတ်ႈသမ်ႉ သဵၵ်ႉသပီႇယႃႇ ၼႆဝႃႈ။ ၵူၼ်းၼွၵ်ႈမိူင်းဢႃႉ သဵၵ်ႉသပီႇယႃႇ လၢတ်ႈဝႆႉၼႃႇ။ မၼ်းလၢတ်ႈဝႃႈ ၶၢဝ်းယၢမ်းသိူဝ်းၸႂ် ဝူၼ်ႉၶွပ်ႈ လွင်ႈတၢင်းႁၵ်ႉၼၼ်ႉ ဢဝ်ၸေးၸိမ်ႇႁေႃၶမ်း မႃးလႅၵ်ႈၵေႃႈ ဢမ်ႇၽွမ်ႉလႆႈ ၼႆၶႃႈ။ ၶေႃႈထီႉသွင်။ ၵမ်းၼႆႉ ၵႂႃႇၶေႃႈထီႉသၢမ်ၼေႃႈ။ ၶေႃႈထီႉသၢမ် တၢင်းႁၵ်ႉၼႆႉ ၶူမ်ၶၼ်းဝႆႉသေတႃႉ ပေႃးဢဝ်ၵဝ်ဝႃႈတႄႉ ဝၢၼ်ဝၢၼ် ၸဵမ်းၸဵမ်းဝႆႉဢေႃႈ။ ဢၼ်ၼႆႉပဵၼ်ၽူႈတႅမ်ႈလိၵ်ႈ လႅတ်ႉတိၼ်ႇ ၼႆဝႃႈ၊ ၸိုဝ်ႈဝႃႈ လႅတ်ႉတိၼ်ႇ ၼႆ မၼ်းတႅမ်ႈဝႆႉ။ တၢင်းႁၵ်ႉၼႆႉ ၶူမ်ၶူမ် ၶၼ်းၶၼ်းသေတႃႉၵေႃႈ ပေႃးဢဝ်ၵဝ်ဝႃႈတႄႉ ဝၢၼ်ဝၢၼ် ၸဵမ်းၸဵမ်း ဝၢၼ်ဝၢၼ် ႁွမ်ႁွမ် ဝႆႉဢေႃႈ။ ဢၼ်ၼႆႉပဵၼ် ၵူၼ်းတႅမ်ႈလိၵ်ႈ ၸိုဝ်ႈႁွင်ႉဝႃႈ လႅတ်ႉတိၼ်ႇ ပဵၼ်ၵူၼ်းၼွၵ်ႈမိူင်းၵေႃႉၼိုင်ႈ လၢတ်ႈဝႆႉ။ ၵွပ်ႈပိူဝ်ႈသုမ်းတၢင်းႁၵ်ႉလႄႈ ၽဝၼႆႉ ပဵၼ်ဢၼ်ႁၢင်ႈလီတဵမ်ထူၼ်ႈမႃးသေၵေႃႈ ပဵၼ်ဢၼ်ႁၢင်ႈလီတဵမ်ထူၼ်ႈမႃးသေ ဢွၼ်တၢင်းယူႇယဝ်ႉ။ ၵွပ်ႈပိူဝ်ႈသုမ်းတၢင်းႁၵ်ႉလႄႈ ၽဝၼႆႉ ပဵၼ်ဢၼ်ႁၢင်ႈလီတဵမ်ထူၼ်ႈမႃးသေ ဢွၼ်တၢင်းယူႇယဝ်ႉ။ ၵွပ်ႈပိူဝ်ႈသုမ်းတၢင်းႁၵ်ႉလႄႈ ၽဝၼႆႉ ပဵၼ်ဢၼ်ႁၢင်ႈလီ တဵမ်ထူၼ်ႈမႃးသေ ဢွၼ်တၢင်းယူႇယဝ်ႉ။ ၼႂ်းၽဝၸၢတ်ႈပၢၼ်ၼႆႉ မၢင်ၵေႃႉၼႆႉ မၼ်းဢမ်ႇတဵမ်ထူၼ်ႈ ၵွပ်ႈပိူဝ်ႈလႆႈယူႇတႂ်ႈ ၶေႃႈတဵၵ်းတဵင် လိၵ်ႈၸၢၵ်ႈ ပေႉၵိၼ်ၵၼ် တဵၵ်းတဵင်ၵၼ်ဝႆႉ။ ပေႃးလႆႈပူၼ်ႉဢွၵ်ႇလွတ်ႈၵႃႈၼၼ်ႉ ပေႃးၼႆၸိုင် ၵႂႃႇယူႇထႅင်ႈတီႈၼိုင်ႈၼႆႉ ၼႂ်းၽဝၸၢတ်ႈပၢၼ်ၼႆႉ လႆႈလွင်ႈတဵမ်ထူၼ်ႈမႃးလိူဝ်ၵဝ်ႇ။ ၵွပ်ႈပိူဝ်ႈဝႃႈ လႆႈမီးလွင်ႈထၢင်ႇႁၢင်ႈ ထၢင်ႇႁၢင်ႈႁႃတၢင်းႁူႉ ထၢင်ႇႁၢင်ႈပူၵ်းပွင်ၼမ်ႉၵတ်ႉ ထၢင်ႇႁၢင်ႈလဵပ်ႈႁဵၼ်း ၸိူဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတီႈလႂ်ပိူၼ်ႈတဵၵ်းတဵင်ႁဝ်း ႁဝ်းၵေႃႈဢွၵ်ႇၵႂႃႇ ၵႂႃႇယူႇတီႈပိူၼ်ႈ တီႈႁဝ်းလွတ်ႈလႅဝ်း ႁဝ်းတေလႆႈၶႅမ်ႉလိူဝ်ၵဝ်ႇၼႆဝႃႈ တၢင်းႁၵ်ႉၼႆႉ။ ထႅင်ႈၶေႃႈၼိုင်ႈ ဢေႃႈ တၢင်းႁၵ်ႉၼႆႉ ၸိုဝ်ႈဝႃႈ တၵူဝ်းၼႃႇ၊ ၵူၼ်းတႅမ်ႇဢႃႈ တၵူဝ်း။ ၵမ်းၼႆႉသမ်ႉ ထႅင်ႈၶေႃႈသမ်ႉဝႃႈ လႅတ်ႇၼႆႉ ပဵၼ်ပိူၼ်ႈလူင်ပုၼ်ႈတႃႇၵမ်ႇၽႃႇ၊ လႅတ်ႇတႃဝၼ်းၼႆႉ ပဵၼ်ပိူင်လူင်ပုၼ်ႈတႃႇၵမ်ႇၽႃႇ၊ လႅတ်ႇတႃဝၼ်း ပဵၼ်ပိူင်လူင်ပုၼ်ႈတႃႇၵမ်ႇၽႃႇ၊ တၢင်းႁၵ်ႉၼႆႉ ပဵၼ်ပိူင်လူင်ပုၼ်ႈတႃႇၵူၼ်း၊ တၢင်းႁၵ်ႉၼႆႉ ပဵၼ်ပိူင်လူင်ပုၼ်ႈတႃႇၵူၼ်း၊ တၢင်းႁၵ်ႉၼႆႉ ပဵၼ်ပိူင်လူင်ပုၼ်ႈတႃႇၵူၼ်းႁဝ်းၼႃႇ။ မၼ်းပဵၼ်တႃဝၼ်းလႄႈတၢင်းႁၵ်ႉ။ တႃဝၼ်းၼႆႉ ပဵၼ်ဢၼ်လမ်ႇလွင်ႈပုၼ်ႈတႃႇၵူၼ်းတင်းလုမ်ႈၾႃႉ။ တႃဝၼ်းၼႆႉၼႃႇ လမ်ႇလွင်ႈပဵၼ်ပိူင်လူင်ပုၼ်ႈတႃႇၵူၼ်းတင်းလုမ်ႈၾႃႉ တႃဝၼ်းၼႆႉ။ ၵူၺ်းၵႃႈ တၢင်းႁၵ်ႉၼႆႉ လမ်ႇလွင်ႈပဵၼ်ပိူင်လူင်ပုၼ်ႈတႃႇၵူၼ်းၼႆဝႃႈ။ မၼ်းတႅၵ်ႈဝႆႉ တႃဝၼ်းလႄႈတၢင်းႁၵ်ႉ။ ၵမ်း ၵိၼ်ၼမ်ႉမၢၵ်ႇၽႃႈထႅင်ႈၵမ်း ၵမ်းလႆႈၶူမ်ဝႆႉ ပေႃးဢမ်ႇၼႅတ်ႈၵိၼ်။ ၼမ်ႉမၢၵ်ႇၽႃႈ ၼမ်ႉမၢၵ်ႇၽႃႈ ပေႃးဝႃႈၵိၼ်ဝႆးဝႆး မၼ်းတေဢမ်ႇၶူမ်၊ ပေႃးၼၢၼ်းၵိၼ် မၼ်းတေၶူမ်။ ၵေႃႈၼႅတ်ႈၵိၼ် သလွတ်ႇႁႂ်ႈၼႆႉ သလွတ်ႇႁႂ်ႈၵိၼ်။ ပေႃးႁဝ်းဢဝ်ၶဵဝ်ႈႁဝ်း ဢိုၵ်းၵိၼ်ၼႆ မၼ်းၶဵဝ်ႈမူၺ်ႉ၊ ပေႃးသလွတ်ႇၼႆ ၶဵဝ်ႈဢမ်ႇမူၺ်ႉ။ ၵုင်ႇၶုၼ်းမုၼ်ငဝ်းသိၵ်ႈၶႃႇ တၢင်းၵတ်ႉၶႅၼ်ႇ ၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း ဢၼ်ၵၢင်းယၢၼ်တၢင်းႁၵ်ႉ ဢမ်ႇမီးလွၼ်ႉမွၼ်းသင်။ ပေႃးၵၢင်းယၢၼ်တၢင်းႁၵ်ႉ ၵုင်ႇၶုၼ်းမုၼ်ငဝ်းသိၵ်ႈၶႃႇ တၢင်းၵတ်ႉၶႅၼ်ႇ ၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း ဢၼ်ၵၢင်းယၢၼ်တၢင်းႁၵ်ႉၼၼ်ႉ ဢမ်ႇမီးလွၼ်ႉမွၼ်းသင်။ ပေႃးၵၢင်းယၢၼ်တၢင်းႁၵ်ႉ ၼႃႇ ပေႃးဢမ်ႇမီးတၢင်းႁၵ်ႉၼႆႉ ၵုင်ႇၶုၼ်းမုၼ်ငဝ်းသိၵ်ႈၶႃႇ တၢင်းၵတ်ႉၶႅၼ်ႇ ၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း ဢၼ်ၵၢင်းယၢၼ်တၢင်းႁၵ်ႉၼၼ်ႉ ဢမ်ႇမီးလွၼ်ႉမွၼ်းသင် ၼႃႇ ဝႃႈၼၼ်ဝႃႈ။ ဢၼ်ၼႆႉ ၵူၼ်းတႅမ်ႈၸိုဝ်ႈဝႃႈ ၸုၼ်ႇပူႇၶျိၼ်းဝႃႈ။ ဢမ်ႇမီးသင်လိူဝ်ႁၵ်ႉၼႃႇ။ ဢၼ်ၼႆႉပဵၼ်ၶူးမေႃလူင် တွၵ်ႉတိူဝ်ႇ ၸၢႆးၶမ်းလဵၵ်း။ ဢမ်ႇမီးသင်လိူဝ်ႁၵ်ႉ ပဵၼ်ၶေႃႈၵႂၢမ်း တွၵ်ႉတိူဝ်ႇ ၶူးမေႃလူင် ၸၢႆးၶမ်းလဵၵ်း တႅမ်ႈဝႆႉ။ ဢမ်ႇမီးသင်လိူဝ်ႁၵ်ႉ ဢမ်ႇမီးသင်လိူဝ်ႁၵ်ႉ ပဵၼ်ၶေႃႈၵႂၢမ်းဢၼ်ၶႅမ်ႉၶႅမ်ႉ။ မၼ်းယဝ်ႉတီႈႁၵ်ႉၵၼ်ၼၼ်ႉၼႃႇ ၼႃႇ ယဝ်ႉတီႈႁၵ်ႉၵၼ်ၼၼ်ႉ ယဝ်ႉတီႈႁၵ်ႉၵၼ် ႁၵ်ႉၵၼ်ၼႆႉ လီလိူဝ်ပိူၼ်ႈၼႃႇ။ ၸႂ်မႂ်ႇသႂ် မၢၵ်ႇႁူဝ်ၸႂ် ဢၼ်သၼ်ႇၵွပ်ႈတၢင်းႁၵ်ႉၼၼ်ႉ မၼ်းတိုၼ်းမႂ်ႇသႂ်တႃႇသေႇ။ မၢၵ်ႇႁူဝ်ၸႂ်ဢၼ်သၼ်ႇၵွပ်ႈတၢင်းႁၵ်ႉၼၼ်ႉ မၼ်းတိုၼ်းမႂ်ႇသႂ်တႃႇသေႇ။ မၢၵ်ႇႁူဝ်ၸႂ်ဢၼ်သၼ်ႇၵွပ်ႈတၢင်းႁၵ်ႉၼၼ်ႉ မၼ်းတိုၼ်းမႂ်ႇသႂ်တႃႇသေႇ။ ဝိၵ်ႉတႃႇ ႁူးၵူဝ်း ၼႆဝႃႈ ၵူၼ်းတႅမ်ႈ။ ပေႃးဝႃႈလႆႈႁၼ်ၵေႃႉႁၵ်ႉၼႆ မၢၵ်ႇႁူဝ်ၸႂ်ၼႆႉတေသၼ်ႇ လႄႈၵေႃႈတေတွတ်ႇႁႅင်း တေတွတ်ႇဝႆးၼႃႇ တိုၵ်ႉတၵ်ႉ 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 တိုၵ်ႉတၵ်ႉၼႃႇ တေလၢတ်ႈထႅင်ႈၵေႃႈ မၼ်းဢမ်ႇၸၢင်ႈလၢတ်ႈဢႃႈ ၵွပ်ႈပိူဝ်ႈၸူမ်းၼႃႇ လႆႈႁၼ်ၵေႃႉႁၵ်ႉ မိူဝ်ႈႁူပ်ႉထူပ်းၵေႃႉႁၵ်ႉၼႆႉ ၼႂ်းႁူဝ်ၸႂ်ၼႆႉ တိုၵ်ႉတိုၵ်ႉ တိုၵ်ႉတၵ်ႉ တိုၵ်ႉတၵ်ႉ တိုၵ်ႉတၵ်ႉၼႆႉ မၼ်းတဵၼ်ႈဝႆးၼႃႇ။ ၵူၺ်းၵႃႈ သူပ်းၼႆႉတႄႉ ဢမ်ႇၸၢင်ႈလၢတ်ႈသင်ဢႃႈ၊ ၸႂ်ၼႆႉတဵၼ်ႈဝႆႉ မၢၵ်ႇႁူဝ်ၸႂ်တၢင်းႁၵ်ႉ တိုၼ်ႇတဵၼ်ႈ။ ၵေႃႉၼႆႉတႅမ်ႈဝႆႉဝႃႈ မၢၵ်ႇႁူဝ်ၸႂ်သၼ်ႇ ၵွပ်ႈတၢင်းႁၵ်ႉၼၼ်ႉ မၼ်းတိုၼ်းမႂ်ႇသႂ်ဝႆႉတႃႇသေႇ ၼႆၶႃႈ။ မၢၵ်ႇႁူဝ်ၸႂ်သၼ်ႇ ၼႃႇ မၢၵ်ႇႁူဝ်ၸႂ်သၼ်ႇ ၵွပ်ႈတၢင်းႁၵ်ႉၼၼ်ႉ မၼ်းတိုၼ်းမႂ်ႇသႂ်ဝႆႉတႃႇသေႇ ၼႃႇ။ ထႅင်ႈၶေႃႈ တၢင်းႁၵ်ႉ ဢၼ်ဢဝ်တၢင်းႁၢင်ႈလီသေ ၵေႃႇသၢင်ႈပဵၼ်မႃးၼၼ်ႉ မၼ်းဢမ်ႇမၼ်ႈၵိုမ်း။ တၢင်းႁၵ်ႉ ဢၼ်ဢဝ်တၢင်းႁၢင်ႈလီသေ ၵေႃႇသၢင်ႈပဵၼ်မႃးၼၼ်ႉ မၼ်းဢမ်ႇမၼ်ႈၵိုမ်း။ တၢင်းႁၵ်ႉ ဢၼ်ဢဝ်တၢင်းႁၢင်ႈလီသေ ၵေႃႇသၢင်ႈႁဵတ်းပဵၼ်မႃးၼၼ်ႉ မၼ်းဢမ်ႇမၼ်ႈၵိုမ်း။ မၼ်းမိူၼ်ၼင်ႇၵူၼ်းသႂ်ႇၶဵဝ်ႈတူႉ သႂ်ႇတႃတူႉ သႂ်ႇၵွင်ႈၶူႈလင်တူႉ ၸိူဝ်းၼႆႉ ၵွပ်ႈပိူဝ်ႈဝႃႈပဵၼ်ႁဵတ်းသၢင်ႈၶိုၼ်ႈမႃးဢၼ်မႂ်ႇၼႆႉ မၼ်းဢမ်ႇမၼ်ႈၵိုမ်း။ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ၵွင်ႈၶူႈလင်ၵေႃႈ မၼ်းလႆႈထွၼ်ဢွၵ်ႇၶိုၼ်းၼႃႇ၊ ၶဵဝ်ႈမၼ်းၵေႃႈ ၶိုၼ်းလႆႈထွၼ်ဢွၵ်ႇၶိုၼ်းၼႃႇ၊ ၶူၼ်တႃၵေႃႈ လႆႈထွၼ်ပႅတ်ႈၶိုၼ်းၼႃႇ၊ သႂ်ႇၶူၼ်ႁူဝ်တူႉ မၼ်းၵေႃႈလႆႈထွၼ်ပႅတ်ႈၶိုၼ်းၼႃႇ၊ ယွမ်ႉၶူၼ်ႁူဝ်လမ် မၼ်းၵေႃႈၶိုၼ်းၶၢဝ်ၶိုၼ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်ၵေႃႇသၢင်ႈတႅင်ႇၶိုၼ်ႈမႃးၵူၺ်း မၼ်းဢမ်ႇမၼ်ႈၵိုမ်း။ ပေႃးပဵၼ်ၸႃႇတိၸိူင်ႉၼႆၼႆႉ ၼႃႇ ၼႆႉ ၸႃႇတိၼႆႉ ၸႃႇတိၼႆႉ ပဵၼ်ႁိုဝ်ၵေႃႈ တိုၼ်းပဵၼ်ၼၼ်ၼႃႇ။ တႃၵေႃႈၸႃႇတိ၊ ၶူၼ်ႁူဝ်ၵေႃႈၸႃႇတိ၊ ၶဵဝ်ႈၵေႃႈၸႃႇတိၼႃႇ၊ ၵွင်ႈၶူႈလင်ၵေႃႈၸႃႇတိ။ ဢၼ်ၼႆႉတႄႉ မၼ်းဢမ်ႇမၼ်ႈၵိုမ်း။ ပေႃးဢၼ်ပိူၼ်ႈႁဵတ်းၶိုၼ်ႈမႃးၼၼ်ႉ မၼ်းဢမ်ႇမၼ်ႈၵိုမ်းၼႆဝႃႈ။ ၵူၼ်းသိုၵ်းၵႂႃႇတိုၵ်းသိုၵ်း ဢမ်ႇတၢႆၼႃႈသိုၵ်း မီးယူႇ။ ၵူၼ်းသိုၵ်းၵႂႃႇတိုၵ်းသိုၵ်း ဢမ်ႇတၢႆတီႈၼႃႈသိုၵ်းၼၼ်ႉ မီးယူႇ။ ၵူၼ်းသိုၵ်းဢၼ်ၵႂႃႇတိုၵ်းသိုၵ်းသေလႄႈ ဢမ်ႇတၢႆတီႈၼႃႈသိုၵ်းၼၼ်ႉ မီးယူႇ။ ၵူၺ်းၵႃႈ တၢင်းႁၵ်ႉ ဢမ်ႇလႆႈထူၺ်ႈၸႂ်လူင်ယွၼ်ႉမၼ်းတႄႉ ဢမ်ႇမီး။ တၢင်းႁၵ်ႉ ဢၼ်ဢမ်ႇလႆႈထူၺ်ႈၸႂ်လူင်ယွၼ်ႉမၼ်းတႄႉ ဢမ်ႇမီးၼႆဝႃႈ။ ပေႃးဝႃႈတၢင်းႁၵ်ႉၼႆႉ မၼ်းထိုင်ႁူဝ်ၸႂ်၊ တၢင်းႁၵ်ႉၼႆႉ မၼ်းထိုင်ႁွတ်ႈႁူဝ်ၸႂ်လႄႈ ပေႃးတိူဝ်ႉၸႂ်ၼႆႉ ထူၺ်ႈၸႂ်လူင် ၼႆႉ ၼႃႇ တၢင်းႁၵ်ႉၼႆႉ ဢမ်ႇထူၺ်ႈၸႂ်လူင်ၼႆႉ မီးၼႆဝႃႈ။ ၵူၼ်းသိုၵ်းၵႂႃႇတိုၵ်းသိုၵ်း ဢမ်ႇတၢႆၼႃႈသိုၵ်းၼၼ်ႉ မီးယူႇသေတႃႉၵေႃႈ ၵူၺ်းၵႃႈ တၢင်းႁၵ်ႉတႄႉ ဢမ်ႇလႆႈထူၺ်ႈၸႂ်လူင်ၼႆႉ ဢမ်ႇမီးဝႃႈ။ မၼ်းတိုၼ်းလႆႈထူၺ်ႈၸႂ်လူင် ပေႃးဝႃႈတၢင်းႁၵ်ႉၼႆႉ မႃးတီႈႁူဝ်ၸႂ်။ ၸွတ်ႇလႅတ်ႇတိၼ်ႇ ၸွတ်ႇလႅတ်ႇတၢၼ်ႇ ၼႃႇ ၵူၼ်းလၢတ်ႈ တၢင်းႁၵ်ႉတႄႉတႄႉ တၢင်းႁၵ်ႉတႄႉတႄႉၼၼ်ႉ ဢမ်ႇမေႃလႅၼ်။ တၢင်းႁၵ်ႉတႄႉတႄႉၼၼ်ႉ ဢမ်ႇမေႃလႅၼ်။ တၢင်းႁၵ်ႉတႄႉတႄႉၼႆႉ ဢမ်ႇမေႃလႅၼ်ၼႆဝႃႈ။ ဢမ်ႇလႅၼ် တၢင်းႁၵ်ႉတႄႉတႄႉၼႆႉ ဢမ်ႇမေႃလႅၼ်။ မၼ်းတိုၼ်းဢမ်ႇလႅၼ်ႁႂ်ႈပွၵ်ႈ။ ပေႃးပဵၼ်တၢင်းႁၵ်ႉၸႅတ်ႈၸႅတ်ႈ တၢင်းႁၵ်ႉတႄႉတႄႉၼႆႉ ဢမ်ႇမေႃလႅၼ်ၼႆဝႃႈ။ ၵမ်းၼႆႉသမ်ႉ ၵႂႃႇထႅင်ႈၶေႃႈ ၶၢဝ်းယၢမ်း ၶၢဝ်းယၢမ်း ၽွင်းၽၢတ်ႇယၢၼ်ၵၼ်သေ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵၼ်ယူႇ။ ၽွင်းၽၢတ်ႇယၢၼ်ၵၼ်သေ ၶုၵ်း ၸႂ်လႆႈ ၶႆႈၸႂ်ထိုင်ၵၼ်ယူႇၼၼ်ႉ ၶၢဝ်းယၢမ်းၼၢၼ်းသုတ်းသဵင်ႈတႄႉတႄႉ။ ၽွင်းယၢမ်းမီးယူႇၸမ်ၵေႃႉႁၵ်ႉၼၼ်ႉ ၶၢဝ်းယၢမ်းၸဵဝ်းသဵင်ႈ ၸဵဝ်းဝႆးတႄႉတႄႉၼေႃႈ။ ၸွင်ႇတၼ်းထွမ်ႇ။ ၽွင်းယၢမ်းၽၢတ်ႇယၢၼ်ၵၼ်သေလႄႈ ၶုၵ်းၸႂ်လႆႈၵၼ်ၼႆႉ ၶၢဝ်းယၢမ်းမၼ်းၼၢၼ်းသုတ်းသဵင်ႈတႄႉၼေႃႈ။ ၶၢဝ်းယၢမ်းၽွင်းယူႇၸမ်ၵေႃႉႁၵ်ႉၼၼ်ႉသမ်ႉ ၶၢဝ်းယၢမ်းၸဵဝ်းသဵင်ႈၸဵဝ်းမူတ်းတႄႉတႄႉၼေႃႈ ၼႆဝႃႈ။ ပေႃးလႆႈယူႇၸမ်ၵေႃႉႁၵ်ႉၼႆ ၵမ်းၵႆႉမိူင်းလႅင်းဢႃႈ။ ၵူၺ်းၵႃႈ ပေႃးလႆႈၽၢတ်ႇၵေႃႉႁၵ်ႉသေ လႆႈဝူၼ်ႉၸွမ်း မုင်ႈမွင်းၸွမ်းသမ်ႉ ဢလူဝ်း မိူင်းၼႆႉ ၼၢၼ်းလႅင်းၵျႃႉႁေ ဝႃႈၸိူင်ႉၼၼ်ၼႃႇ။ ပေႃးလႆႈယူႇၸမ်ၵေႃႉႁၵ်ႉတႄႉ မိူင်းလႅင်းမိူဝ်ႈလႂ်ၵေႃႈ ဢမ်ႇတၼ်းႁူႉ။ ပေႃးလႆႈၽၢတ်ႇၵေႃႉႁၵ်ႉသမ်ႉ မွင်းမိူင်းလႅင်းၼႃႇ ၼၢၼ်းလႅင်းၼႃႇ ပွင်ႇဝႃႈၸိူင်ႉၼၼ်။ တၢင်းႁၵ်ႉၼႆႉ ဢမ်ႇတွၼ်ႉပဵၼ်တႃႇႁပ်ႉဢဝ်၊ မၼ်းပဵၼ်တႃႇယိုၼ်ႈပၼ်ဢေႃႈ။ တၢင်းႁၵ်ႉၼႆႉ ဢမ်ႇတွၼ်ႉပဵၼ်တႃႇႁပ်ႉဢဝ်၊ မၼ်းပဵၼ်တႃႇယိုၼ်ႈပၼ်ဢေႃႈ။ တၢင်းႁၵ်ႉၼႆႉ တၢင်းႁၵ်ႉၼႆႉ ဢမ်ႇတွၼ်ႉပဵၼ်တႃႇႁပ်ႉဢဝ်၊ မၼ်းပဵၼ်တႃႇယိုၼ်ႈပၼ်ဢေႃႈ။ ပေႃးႁၵ်ႉၽႂ်ၵေႃႈပၼ်၊ ႁၵ်ႉၵၼ်ႁႂ်ႈပၼ်လၢႆၼႃႇ၊ ႁၵ်ႉၵၼ်ႁႂ်ႈပၼ်လၢႆ၊ ႁၵ်ႉၵၼ်ႁႂ်ႈပၼ်လၢႆၼႆႉ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ပေႃးႁၵ်ႉၽႂ်ၵေႃႈ ႁႂ်ႈယိုၼ်ႈပၼ်ၼႃႇ၊ ပေႃးႁၵ်ႉၵေႃႈ ယိုၼ်ႈပၼ်ၼႃႇ၊ ၸွႆႈထႅမ်မၼ်းၼႃႇ ပေႃးႁၵ်ႉမၼ်းၵေႃႈ။ တၢင်းႁၵ်ႉၼႆႉ ပဵၼ်ၸိူၵ်ႈဢွၼ်ႇ ဢၼ်ၵပ်းသိုပ်ႇပၼ်ဢွၵ်းဢေႃ လႄႈတင်းမၢၵ်ႇႁူဝ်ၸႂ် ၵူၼ်းႁဝ်းယဝ်ႉ။ တၢင်းႁၵ်ႉၼႆႉ ပဵၼ်ၸိူၵ်ႈဢွၼ်ႇ ဢၼ်ၵပ်းသိုပ်ႇပၼ်ဢွၵ်းဢေႃ လႄႈမၢၵ်ႇႁူဝ်ၸႂ် ၵူၼ်းႁဝ်းယဝ်ႉ။ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ တၢင်းႁၵ်ႉၼႆႉ ပဵၼ်ၸိူၵ်ႈဢွၼ်ႇ ၵပ်းသိုပ်ႇပၼ်ဢွၵ်းဢေႃ လႄႈမၢၵ်ႇႁူဝ်ၸႂ်ႁဝ်းယဝ်ႉ။ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ တၢင်းႁၵ်ႉ မီးလႆႈမိူၼ်ၵၼ်။ တၢင်းႁၵ်ႉမီးလႆႈမိူၼ်ၵၼ်ဢႃႈ၊ ၵူၼ်းယိင်းၵူၼ်းၸၢႆး ႁၵ်ႉလႆႈမိူၼ်ၵၼ်၊ ၵူၼ်းၵေႃႉလဵၵ်ႉၵေႃႉယႂ်ႇ မီးလႆႈမိူၼ်ၵၼ် တၢင်းႁၵ်ႉ။ တၢင်းႁၵ်ႉ ၵုင်ႈၼႆႉ တူဝ်လဵၵ်ႉလဵၵ်ႉ ၵူၺ်းၵႃႈ မၼ်းၵေႃႈ လုၺ်းၼမ်ႉပၢင်ႇလၢႆႇလႆႈ၊ ၵုင်ႈတူဝ်ယႂ်ႇယႂ်ႇ မၼ်းၵေႃႈ လုၺ်းၼမ်ႉပၢင်ႇလၢႆႇလႆႈ ၼႃႈ။ ၵူၼ်းၵေႃႉလဵၵ်ႉလဵၵ်ႉၵေႃႈ မီးမၢၵ်ႇႁူဝ်ၸႂ် မီးဢွၵ်းဢေႃ၊ ၵူၼ်းၵေႃႉယႂ်ႇယႂ်ႇၵေႃႈ မီးဢွၵ်းဢေႃ မီးမၢၵ်ႇႁူဝ်ၸႂ်မိူၼ်ၵၼ်၊ ႁၵ်ႉၵၼ်မိူၼ်ၵၼ်၊ တၢင်းႁၵ်ႉမီးမိူၼ်ၵၼ်ၶႃႈ။ ၽွင်းဢၼ်လီႁၵ်ႉသေပိူၼ်ႈ၊ ၽွင်းဢၼ်လီႁၵ်ႉသေပိူၼ်ႈ၊ ၽွင်းမိူဝ်ႈ ၸူမ်တူၵ်းၵႂႃႇ ၼႂ်းၼွင်ၼမ်ႉတႃၼၼ်ႉ တၢင်းႁၵ်ႉၼႆႉ ပဵၼ်ၽွင်းယၢမ်း ဢၼ်လီႁၵ်ႉသေပိူၼ်ႈ။ ၽွင်းမိူဝ်ႈၸူမ်တူၵ်းၵႂႃႇ ၼႂ်းၼွင်ၼမ်ႉတႃၼၼ်ႉ တၢင်းႁၵ်ႉၼႆႉ ပဵၼ်ၽွင်းယၢမ်း ဢၼ်လီႁၵ်ႉသေပိူၼ်ႈ။ ၽွင်းမိူဝ်ႈၸူမ်တူၵ်းၵႂႃႇ ၼႂ်းၼွင်ၼမ်ႉတႃၼၼ်ႉ တၢင်းႁၵ်ႉၼႆႉ ပဵၼ်ၽွင်းယၢမ်း ဢၼ်လီႁၵ်ႉသေပိူၼ်ႈ။ ပေႃးႁဝ်းၵႂႃႇၵဝ်းသၢဝ်ၼႆႉ ပေႃးသၢဝ်ၼႆႉ ၼမ်ႉတႃၶဝ်ယိင်ႈႁူၺ်ႇလူင်းမႃး ပေႃးၼႆ ၸႂ်ၵူၼ်းၸၢႆးၼႆႉၵေႃႈ မိူၼ်ၶီႈၽိုင်ႈၺႃးၾႆးဢႃႈ၊ ဢွၼ်ႇဢွၼ်ႇ ဢူၼ်ႈဢူၼ်ႈဢွၼ်ႇၵႂႃႇၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းႁၼ်ၼမ်ႉတႃၵေႃႉႁၵ်ႉႁဝ်းယွႆႉလူင်းၼႆ ၸႂ်ႁဝ်းၵေႃႈဢူၼ်ႈၵႂႃႇၵမ်းလဵဝ်။ ၶဝ်ၸင်ႇဝႃႈ ၼွင်ၼမ်ႉတႃ၊ ၼွင်ၼမ်ႉတႃတၢင်းႁၵ်ႉၼႆႉ။ တၢင်းႁၵ်ႉၼႆႉ မၼ်းဢူၼ်ႈဢွၼ်ႇ။ ၵမ်းၼႃႇ ပူႇသြႃႇ ယွၼ်းၵႂႃႇၵိၼ်ၼမ်ႉၵမ်း။ ပေႃးဝႃႈႁဝ်းၵိၼ်ၼမ်ႉမၢၵ်ႇၽႃႉၼႆ ႁဝ်းတေလႆႈၵႂႃႇလၢင်ႉၶဵဝ်ႈလၢင်ႉသူပ်းႁဝ်း ပူၼ်ႉပၢၵ်ႇႁဝ်းပႅတ်ႈၵမ်းလဵဝ်။ ပေႃးဢမ်ႇႁဵတ်းၸိူင်ႉၼၼ်ၼႆ ပေႃးႁိုင်မႃးတေပဵၼ်ၶဵဝ်ႈမူၺ်ႉ တွင်းဝႆႉၶႃႈ။ ပေႃးၽႂ်ၵိၼ်ၼမ်ႉမၢၵ်ႇၽႃႉၼႃႇ ပေႃးၽႂ်ၵိၼ်ၼမ်ႉမၢၵ်ႇၽႃႉ ပေႃးၵိၼ်ၼမ်ႉမၢၵ်ႇၽႃႉယဝ်ႉၼႆ လူဝ်ႇလၢင်ႉၶဵဝ်ႈလၢင်ႉသူပ်းၸွမ်းၵမ်းလဵဝ်။ ပေႃးဝႃႈၵိၼ်ၼမ်ႉမၢၵ်ႇၽႃႉယဝ်ႉၼႆ ဝူၼ်ႉပၢၵ်ႇလၢင်ႉသူပ်းၸွမ်းၵမ်းလဵဝ် ပေႃးဢမ်ႇၼၼ်တေပဵၼ်ၶဵဝ်ႈမူၺ်ႉၼႃႇ ၶဵဝ်ႈမူၺ်ႉ ၶဵဝ်ႈၵႅၼ်ႇၶႃႈ။ ပေႃးဝႃႈၵူဝ်ပဵၼ်ၶဵဝ်ႈမူၺ်ႉၶဵဝ်ႈၵႅၼ်ႇပႃးၼႆ ၵိၼ်ၼမ်ႉမၢၵ်ႇၽႃႉမိူဝ်ႈလႂ်ၵေႃႈ ပေႃးၵိၼ်ၼမ်ႉမၢၵ်ႇၽႃႉယဝ်ႉ လူဝ်ႇလၢင်ႉၼမ်ႉၸွမ်းၵမ်းလဵဝ် ၵႂႃႇဝူၼ်ႉပၢၵ်ႇလၢင်ႉၵမ်းလဵဝ်။ ၶႃႈၵိၼ်ၼမ်ႉမၢၵ်ႇၽႃႉမူတ်းဢႃႉ ၶႃႈတေၵႂႃႇလၢင်ႉသူပ်းၵမ်းၼႃႇ ယွၼ်းၼႃႈၶၢင်ႈၵမ်း။ ပေႃႈသြႃႇႁဝ်း တႆးတဵၼ်းၸူဝ်ႈ ဢမ်ႇႁူႉဝၼ်းၵိူတ်ႇပီၵိူတ်ႇႁေၶႃႈ။ ပေႃးႁဝ်းဢမ်ႇႁူႉပီၵိူတ်ႇဝၼ်းၵိူတ်ႇ ႁဝ်းၵေႃႈသႂ်ႇၸိုဝ်ႈ ယဝ်ႉၵေႃႈသႂ်ႇၸဵတ်းဝၼ်းၼႃႇ၊ သႂ်ႇၸိုဝ်ႈ ယဝ်ႉၵေႃႈသႂ်ႇၸဵတ်းဝၼ်း။ ဢဝ်သိူဝ်ႈႁဝ်းသိူဝ်ႇ ယဝ်ႉၵေႃႈ တႆႈႁႂ်ႈၼိူဝ်သိူဝ်ႈႁဝ်း တႆႈဝၼ်းၵိူတ်ႇႁဝ်း။ 5423859 ဢၼ်ၼႆႉလီဢေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ။ တၢင်းႁၵ်ႉလႄႈပၢႆးၸႂ်ၼႃႇ။ တၢင်းႁၵ်ႉၼႆႉ ပဵၼ်ပၢႆးၸႂ် ဢၼ်ယႂ်ႇၵႂၢင်ႈသုင်သေပိူၼ်ႈ။ တၢင်းႁၵ်ႉၼႆႉ ပဵၼ်ပၢႆးၸႂ် ဢၼ်ယႂ်ႇၵႂၢင်ႈသုင်သေပိူၼ်ႈ။ တၢင်းႁၵ်ႉၼႆႉ ပဵၼ်ပၢႆးၸႂ် ဢၼ်ယႂ်ႇၵႂၢင်ႈသုင်သေပိူၼ်ႈ။ ဢႅတ်ႉၵွတ်ႉ ၵႃႇပဵၼ်ႇတႃႇ ၼႃႇ ၵူၼ်းတႅမ်ႈဝႆႉၼေႃႈ။ ၶႆႇၽႆးတၢင်းႁၵ်ႉ။ တၢင်းႁၵ်ႉၼႆႉ မိူၼ်ၼင်ႇၶႆႇၽႆး တႅၵ်ႇၶဝ်ႈၼႂ်းႁူင်ႇၵူၼ်သေ ပဵၼ်ဝေႇတၼႃႇ ဢၼ်ယူႇယၢပ်ႇဢၼ်ၼိုင်ႈဢေႃႈ။ တၢင်းႁၵ်ႉၼႆႉ မိူၼ်ၼင်ႇၶႆႇၽႆး၊ ၶႆႇၽႆးတႅၵ်ႇၶဝ်ႈၼႂ်းႁူင်ႇၵူၼ်သေ ပဵၼ်ဝေႇတၼႃႇ ဢၼ်ယူႇယၢပ်ႇဢၼ်ၼိုင်ႈဢေႃႈ ၼႆဝႃႈ။ ဢၼ်ၼႆႉတႄႉ ပဵၼ်ၵႂၢမ်းၶႄႇၼႃႇ၊ ပဵၼ်ၵႂၢမ်းၶႄႇ။ တၢင်းႁၵ်ႉၼႆႉ မိူၼ်ၶႆႇၽႆး၊ မိူၼ်ၶႆႇၽႆးတႅၵ်ႇၶဝ်ႈၼႂ်းႁူင်ႇၵူၼ်သေ ပဵၼ်ဝေႇတၼႃႇ ဢၼ်ယူႇယၢပ်ႇဢၼ်ၼိုင်ႈၼႃႇ။ တၢင်းႁၵ်ႉသုမ်ႇ၊ တၢင်းႁၵ်ႉသုမ်ႇ၊ တၢင်းႁၵ်ႉသုမ်ႇ ဢၼ်ဝႃႈၼၼ်ႉ တၢင်းႁၵ်ႉၼႆႉ မေႃဢမ် မေႃသုမ်ႇပႅတ်ႈ ၺၢၼ်ႇ ဢၼ်မေႃတႅပ်းတတ်းၼၼ်ႉယဝ်ႉ။ တၢင်းႁၵ်ႉၼႆႉ မေႃဢဝ်မႃးဢမ် မႃးသုမ်ႇပႅတ်ႈ ၺၢၼ်ႇဢၼ်မေႃတႅပ်းတတ်းၼၼ်ႉယဝ်ႉ။ တၢင်းႁၵ်ႉၼႆႉ မၼ်းမႃးသုမ်ႇပႅတ်ႈ ဢမ်ပႅတ်ႈၼႃႇ။ တၢင်းႁၵ်ႉၼႆႉ မၼ်းသုမ်ႇပႅတ်ႈ မၼ်းဢမ်ပႅတ်ႈ ပိင်ႇၺႃႇဢၼ်မေႃတႅပ်းတတ်း။ ပေႃးဝႃႈ ၸွမ်သိုၵ်း ၵေႃႉလႂ်ၵျႃႉၼႃႇ ၸတ်းသိုၵ်းၵျႃႉၼႃႇၼႆ ပေႃးဢဝ်မႄႈယိင်းၵႂႃႇယႃႉမၼ်းၼႆ ၸွမ်သိုၵ်းၵေႃႉၼၼ်ႉၵေႃႈၵွႆ။ ပေႃးဝႃႈ ၺၢၼ်ႇပိင်ႇၺႃႇဢၼ်တႅပ်းတတ်း ၵၢၼ်ဝၢင်းၽႅၼ်ၼၼ်ႉ လူႉလႅဝ်မူတ်းဢႃႈ။ မၼ်းၵုမ်ႇၵႂႃႇမဝ်းၸွမ်းတၢင်းႁၵ်ႉ။ တၢင်းႁၵ်ႉၼႆႉ သုမ်ႇဢမ် ပိင်ႇၺႃႇ ဢၼ်ၸၢင်ႈမေႃတႅပ်းတတ်း။ ပေႃးပဵၼ်မုၼ်ၸဝ်ႈလင်လင်ၼႆၵေႃႈ ပေႃးဢဝ်မုၼ်ၸဝ်ႈလင်လင်ၼႆ ပေႃးဢဝ်မႄႈယိင်းၵႂႃႇပွႆႇသႂ်ႇ ပွင်ၸပ်း ပေႃးမၼ်းလႆႈၸိမ်းလႆႈၸပ်းဝႃႈၼႆလႄႈ မုၼ်ၸဝ်ႈလင်ၵေႃႈၵွႆ ၵွႆပဵၼ်ပႃးပဵၼ်ပႃးၼႃႇ။ ပေႃးၸိူင်ႉၼၼ် တၢင်းႁၵ်ႉၼႆႉၵေႃႈ လီၵူဝ် မၼ်းၵႂႃႇသုမ်ႇ မၼ်းၵႂႃႇဢမ်ပႅတ်ႈ ပိင်ႇၺႃႇ ဢၼ်မေႃတႅပ်းတတ်းၼၼ်ႉ မၼ်းၵႂႃႇယႃႉပႅတ်ႈ ၵွႆပႅတ်ႈၼႃႇ။ ၼႂ်းမိူင်းၶႄႇ ၵူႈပွၵ်ႈၼႆႉ မီးတၢင်တူဝ်ႈ ပိူၼ်ႈဢဝ်မႄႈယိင်းၵႂႃႇဢွႆႇ ပေႃးဝႃႈမၼ်းမႃးၸွႆးမႄႈယိင်းယဝ်ႉၼႆၵေႃႈ မၼ်းၵေႃႈလူႉလႅဝ်ၵႂႃႇ။ ၶုၼ်ပႃးလႂ်ၵေႃႈယဝ်ႉ ပေႃးမၼ်းလဵၼ်ႈမႄႈယိင်းၼႆ ၵွႆၵူႈၵေႃႉ။ ပေႃးမၼ်းလဵၼ်ႈမႄႈယိင်းၼႃႇ ၼွၼ်းၸွမ်းမေးပိူၼ်ႈႁိုဝ် လဵၼ်ႈမႄႈယိင်းၼႃႇ ဢႃးလႃးႁိုဝ်ၼႆ မၼ်းၵေႃႈၵွႆၵူႈၵေႃႉ ၶုၼ်သိုၵ်းၼႆႉ။ မုၼ်ၸဝ်ႈၼႆႉၵေႃႈ ပွင်လင်မႃးၼႆႉ ပိူၼ်ႈဢဝ်မႄႈယိင်းယႃႉ ပေႃးဝႃႈမႄႈယိင်းယႃႉၼႆၵေႃႈ မုၼ်ၸဝ်ႈလင်လင်ၼႆၵေႃႈ ၵွႆၵူႈပႃး ၼႃႇ။ ၼၼ်ႉပိူၼ်ႈဝႃႈ တၢင်းႁၵ်ႉသုမ်ႇ တၢင်းႁၵ်ႉ ဢမ်ႇၸႂ်ႈ တၢင်းႁၵ်ႉသုမ်ႇ တၢင်းႁၵ်ႉဢမ် ပိင်ႇၺႃႇ ပိင်ႇၺႃႇသၢႆလႅင်း ဢၼ်မေႃတႅပ်းတတ်းၼၼ်ႉ မၼ်းၵေႃႈသုမ်ႇပႅတ်ႈ မၼ်းၵေႃႈဢမ်ပႅတ်ႈၼႃႇ။ ၼႂ်းဢပုမ်ႇမၢၵ်ႇၶွၼ် ဢပုမ်ႇမၢၵ်ႇၶွၼ် ဢပုမ်ႇမၢၵ်ႇၶွၼ်ၼႆႉ မိူဝ်ႈၵူႈပွၵ်ႈၼႆႉ တႆးတင်းၶႄႇၼႆႉ တိုၵ်းၵၼ်ဝႃႈ၊ တႆးတင်းၶႄႇၼႆႉ တိုၵ်းၵၼ် တိုၵ်းၵၼ်ႁေၵေႃႈ ၶႄႇၼႆႉ မၼ်းတိုၵ်း မၼ်းပေႉတႆးလႄႈ မၼ်းတိုၵ်းႁေၵေႃႈ မၼ်းပေႉတႆးလႄႈ ၵမ်းၼႆႉ မၼ်းၸင်ႇဢဝ်သၢဝ်ၶႄႇၼႆႉ မႃးၽၢၵ်ႇ၊ ဢဝ်သၢဝ်ၶႄႇၼႆႉ မႃးၽၢၵ်ႇ ၸဝ်ႈၾႃႉတႆး။ ၵေႃႈ သၢဝ်ၶႄႇၼႆႉ ႁၢင်ႈလီၼႃႇ၊ မေႃႁုင်ၶဝ်ႈႁုင်ၽၵ်း မေႃႁဵတ်းႁၢင်ႈႁဵတ်းၽၢင် မေႃႁွင်ႉၵႂၢမ်းႁႂ်ႈၼႆ။ ၵမ်းၼႆႉ ယူႇႁိုင်မႃး သၢဝ်ၶႄႇၼႆႉသမ်ႉ ၼွၼ်းၸွမ်းၸဝ်ႈၾႃႉ၊ ၸဝ်ႈၾႃႉၵေႃႈသမ်ႉ ၼွၼ်းၸွမ်းသၢဝ်ၶႄႇ၊ မီးလုၵ်ႈၸွမ်းၵၼ် သၢမ်သီႇၵေႃႉ သၢမ်ၵေႃႉၼႆႉ မီးလုၵ်ႈၸွမ်းၵၼ်သၢမ်ၵေႃႉ မီးလုၵ်ႈၸွမ်းၵၼ်သၢမ်ၵေႃႉ။ ၵမ်းၼႆႉ မၼ်းဝႃႈ ၵေႃႈႁဝ်းမီးလုၵ်ႈၸွမ်းၵၼ်သၢမ်ၵေႃႉ ႁဝ်းတေမိူဝ်းၸႂ်းမိူင်းႁဝ်းၼႃႇ ၼႆဝႃႈ။ ၵမ်းၼႆႉ ၸဝ်ႈၾႃႉတႆးၵေႃႈ မီးလုၵ်ႈသၢမ်ၵေႃႉ မၼ်းၵေႃႈယုမ်ႇၸႂ်ၵေႃႈ မိူဝ်းၵေႃႈမိူဝ်းလႄႈ ၼႆဝႃႈ၊ မိူဝ်းၵေႃႈမိူဝ်းလႄႈ ၼႆဝႃႈ။ ပေႃးၼၼ်ၵေႃႈ မႄႈယိင်းၼႆႉ မၼ်းတေလႆႈမိူဝ်း မၼ်းတေလႆႈမိူဝ်း မၼ်းၸင်ႇဢဝ်ၼမ်ႉတိၼ်သိၼ်ႈမႄႈယိင်းၼႆႉၼႃႇ ၵႂႃႇသႂ်ႇဝႆႉၼႂ်းၼမ်ႉၵိၼ်ၸဝ်ႈၾႃႉ။ ၵမ်းၼႆႉ ၼႂ်းတီႈၸဝ်ႈၾႃႉဢၢပ်ႇၼမ်ႉ ၼႂ်းတီႈၸဝ်ႈၾႃႉလၢင်ႉၼႃႈ ၸိူဝ်းၼႆႉၵေႃႈသႂ်ႇဝႆႉ။ ပေႃးမိူဝ်ႈၽုၵ်ႈမႃး ၸဝ်ႈၾႃႉၼႆႉတိုၼ်ႇမႃးၵေႃႈ လႆႈမႃးဢဝ်ၼမ်ႉသိၼ်ႈမႄႈယိင်းၼႆႉလၢင်ႉၼႃႈ၊ ဢဝ်ၼမ်ႉသိၼ်ႈမႄႈယိင်းၼႆႉၵိၼ်၊ ဢဝ်ၼမ်ႉသိၼ်ႈမႄႈယိင်းၼႆႉဢၢပ်ႇ ႁႂ်ႈၼႆ။ ၵမ်းၼႆႉ မၼ်းၵေႃႈႁဵတ်း မၼ်းတေမိူဝ်းလႄႈႁဵတ်း မၼ်းတေမိူဝ်းၼႃႇ မၼ်းၵေႃႈႁဵတ်း။ ပေႃးၵၢင်ၼႂ်ၵေႃႈ လုၵ်ႉဢၢပ်ႇၼမ်ႉပၼ်ၸဝ်ႈၾႃႉ၊ ပေႃးၵၢင်ၶမ်ႈၵေႃႈ ၼွၼ်းၵွမ်ႇ၊ ပေႃးၵၢင်ၼႂ်ၵေႃႈ လုၵ်ႉဢၢပ်ႇၼမ်ႉပၼ်ၸဝ်ႈၾႃႉ၊ ဢဝ်ၼမ်ႉသိၼ်ႈ ၼမ်ႉသိူဝ်ႈ ၼမ်ႉသွၵ်းတိၼ် ဢၢပ်ႇပၼ်ၸဝ်ႈၾႃႉတီႈ ၸဝ်ႈၾႃႉၵေႃႈဢၢပ်ႇ တင်းဢၢပ်ႇတင်းၵိၼ် တင်းဢၢပ်ႇတင်းၵိၼ်။ ၵမ်းၼႆႉၵေႃႈဝႃႈ ၵမ်းၼႆႉတႄႉ မိူဝ်းဢွၵ်ႇၵႂႃႇ ၼႆဝႃႈ။ ယွၼ်းဢၶႂၢင်ႉၸဝ်ႈၾႃႉ မိူဝ်းမိူင်းၶႄႇ။ ပေႃးၵႂႃႇ ၼၢင်းၶႄႇၼႆႉ မိူဝ်းၶိုၼ်းမိူင်းၶႄႇၵေႃႈ မိူဝ်းလၢတ်ႈမိူင်းၶႄႇဝႃႈ ၵမ်းၼႆႉ သူၵႂႃႇတိုၵ်းလႃႈ၊ ပေႃးသူၵႂႃႇတိုၵ်းလႄႈ ပေႉၵမ်းလဵဝ် ၵဝ်ၵႂႃႇၼိၵ်ႈၼၢမ်မႃးယဝ်ႉၼႆ။ ၵဝ်ၵႂႃႇၼိၵ်ႈၼၢမ်မႃးၼႆ။ ၵမ်းၼႆႉ ၼၢင်းၶႄႇၼႆႉ မိူဝ်းႁွတ်ႈမိူင်းၶႄႇၵေႃႈ ၶႄႇၼႆႉ ႁၢင်ႈသိုၵ်းမႃးတိုၵ်းဢႃႈ။ ၶႄႇၼႆႉ ႁၢင်ႈသိုၵ်းမႃးတိုၵ်း။ ၵမ်းၼႆႉ ၸဝ်ႈၾႃႉၼႆႉ မိူဝ်ႈၵူႈပွၵ်ႈၼႆႉ ၽုင်းတၶူဝ်းယႂ်ႇၼႃႇ။ ၵမ်းၼႆႉ ၸဝ်ႈၾႃႉၼႆႉ ၵိုင်ႉၵၢင်ႉပဵၼ်တႃၸဵပ်း ၵိုင်ႉၵၢင်ႉပဵၼ်တႃၸဵပ်း တႃၼႆႉဢမ်ႇႁၼ် တႃပဵၼ်တႃၸဵပ်းပႅတ်ႈ။ ၵမ်းၼႆႉဝႃႈ ၸဝ်ႈၾႃႉႁဝ်းပဵၼ်တႃၸဵပ်း မၼ်းၸၢင်ႈၵႂႃႇသင်ႇသိုၵ်းဢေႃႈ၊ ပေႃးပိူၼ်ႈမႃးတိုၵ်းႁဝ်းတေႁိုဝ်ၼႆ ၼႆဝႃႈ။ ၵမ်းၼႆႉ ၶုၼ်သိၵျႃး ၶုၼ်သိၵျႃးၸင်ႇမႃးလၢတ်ႈဝႃႈ ၶုၼ်သိၵျႃးၼႆႉ ၽၢၼ်ႇႁဵတ်းၵူၼ်းထဝ်ႈႁေမႃး ၽၢၼ်ႇပဵၼ်ၵူၼ်းထဝ်ႈ သၵ်းၵူၼ်းထဝ်ႈႁေမႃးဝႃႈ ၵႂႃႇႁႃမႃးမၢၵ်ႇၶွၼ်ၼႆႉ ၵႂႃႇႁႃမႃးမၢၵ်ႇၶွၼ်ၼႆႉ ၼႆဝႃႈ။ ဢမ်ႇႁူႉၸၵ်းဢေႃႈ မၢၵ်ႇၶွၼ် ဢမ်ႇႁူႉၸၵ်း ၼႆဝႃႈ။ ဢမ်ႇႁူႉၸၵ်း ၽႂ်တေႁူႉၸၵ်းမၢၵ်ႇၶွၼ် ဢမ်ႇႁူႉၸၵ်း ၼႆဝႃႈ။ ၵမ်းၼႆႉ လုင်းထဝ်ႈၼၼ်ႉ ဢၼ်ပဵၼ်ၶုၼ်သိၵျႃးၼၼ်ႉ ၸင်ႇဝႃႈ ၼႄႈ မဵဝ်းၼႆႉၼႄႈ ၼႄႈ ၸူၵ်းဢဝ်ၼႂ်းထူင်ၼႆႉၵႃႈ ၸူၵ်းဢဝ်ၼႂ်းထူင် ႁႂ်ႈဢဝ်ယိုၼ်ႈပၼ်။ ႁိူဝ်ႉ ဢဝ်သႂ်ႇၼႂ်းၼမ်ႉ ႁႂ်ႈဢဝ်ၵေႃႈ ဢဝ်တွင်ႈၵေႃႉႁူဝ်ၸဝ်ႈၾႃႉ ႁႂ်ႈၵေႃႈၵိၼ်ၼႆႉ ၵိၼ်ႁႂ်ႈသၢမ်ၵမ်းၼႆႉ ဢဝ်လၢင်ႉၼႃႈလၢင်ႉတႃႁႂ်ႈသၢမ်ပွၵ်ႈၼႆႉ ဢဝ်တွင်ႈၵေႃႉႁူဝ်သၢမ်ၵမ်းၼႆႉ ႁႂ်ႈၼႆႉ။ ၵမ်းၼႆႉ ဢဝ်သႂ်ႇၼႂ်းပုင်း ႁႂ်ႈၵေႃႈဢၢပ်ႇ ၸဝ်ႈၾႃႉၵေႃႈဢၢပ်ႇတင်းတူဝ် ၸေႈတင်းတူဝ် ၵေႃႉႁူဝ်တေႃႇပၢႆတိၼ်ၼႃႇ ဢဝ်မၢၵ်ႇၶွၼ်ၼႆႉသႂ်ႇဢၢပ်ႇ။ ၵမ်းၼႆႉ တႃၵေႃႈလႅင်းၶိုၼ်းၼႃႇ တႃလႅင်းၶိုၼ်းၼႃႇ ၵမ်းၼႆႉ။ ပေႃးတႃလႅင်းၶိုၼ်းယဝ်ႉၼႆ ၵမ်းၼႆႉ ၸဝ်ႈၾႃႉၼႆႉ ယုၵ်ႉမိုဝ်းဝႆႈၵူၼ်းထဝ်ႈၼႆႉ ဢေႃႈ ပေႃႈထဝ်ႈ ၵျေးၸူးယႂ်ႇၼႃႇ ပေႃးတႃၶႃႈမွတ်ႇယဝ်ႉ ပေႃးပေႃႈထဝ်ႈမႃးယႃတႄႉ ၶႃႈဢမ်ႇၸၢင်ႈတိုၵ်းသိုၵ်းဢဝ်ၼႆ ၼႆဝႃႈ။ ႁဵတ်းတၢင်းလီတႄႉတႄႉ ပေႃးႁဵတ်းတၢင်းလီတႄႉ တၢင်းလီတေၸွႆႈၵူၺ်း။ ၵမ်းၼႆႉ ၶုၼ်သိၵျႃးၼႆႉၵေႃႈဝႃႈ ဢိူဝ်ႈ ပေႃႈထဝ်ႈတေမိူဝ်း ၼႆဝႃႈ။ မၼ်းၽၢၼ်ႇပဵၼ်ၵူၼ်းထဝ်ႈမႃး။ ဢိူဝ်ႈ ယႃႇပေၵွႆႈမိူဝ်း ၼႆဝႃႈ။ တူၼ်ႈမဵဝ်းၼႆႉ မီးၵႃႈလႂ် ၵႃႈၼႆႉ ႁဝ်းတူၼ်ႈၵွၼ်ႇၼႄႇ ၼႆဝႃႈ။ ပေႃးႁဝ်းလႆႈႁၼ်ဝႆႉ ပေႃးႁဝ်းလူဝ်ႇမႃး ႁဝ်းတေၵႂႃႇဢဝ်မႃးဢၢပ်ႇ ဢိူဝ်ႈ ၼႆဝႃႈ။ ၵႃႈၼႆႉ ၸဝ်ႈၶုၼ်သိၵျႃးဝႃႈ ဢိူဝ်ႈ မႃးၸွမ်း ပၼ်ၵူၼ်းသိုၵ်း မႃးၸွမ်းပေႃႈထဝ်ႈလႄႈ ပေႃႈထဝ်ႈတေၵႂႃႇၼႄတူၼ်ႈ ၼႆဝႃႈ။ ၵႃႈၼႆႉ ၶုၼ်သိၵျႃးၼႆႉ ၵႂႃႇပႃးဢဝ်ၵူၼ်းသိုၵ်းၵႂႃႇၼႄတူၼ်ႈ ၼႆႉ ၼႆႉ ၵမ်းၼႆႉ ပေႃးၵႂႃႇႁွတ်ႈတႂ်ႈတူၼ်ႈမၢၵ်ႇၶွၼ်ၼႆႉသမ်ႉ ၽူၼ်ၼႆႉသမ်ႉမႃးဝႃႈ ၽူၼ်မႃးႁႅင်းၼႃႇ။ ၶုၼ်သိၵျႃးဝႃႈ ၵူၼ်းသိုၵ်း ပူတ်းမၢၵ်ႇႁူဝ်သူဢႃႈ ပူတ်းမၢၵ်ႇႁူဝ်သူလႄႈ ၶဝ်ႈယူႇတႂ်ႈတူၼ်ႈၼႆႉ ဝၢႆႇၼႃႈၶိုၼ်ႈၽႃႉလႄႈ ၼႆဝႃႈ။ ပေႃးၼႆ ၵူၼ်းသိုၵ်းၼႆႉၵေႃႈ ၶဝ်ႈတႂ်ႈတူၼ်ႈမၢၵ်ႇၶွၼ်ၼႆႉ ၽူၼ်ၵေႃႈတူၵ်းႁႅင်းၼႃႇၼေႃႈ။ ၽူၼ်ၼႆႉ တွင်ႇဢဝ်ၼမ်ႉမၢၵ်ႇၶွၼ်ၼႆႉ လူင်းသႂ်ႇတႃၵူၼ်းသိုၵ်း။ ၵူၼ်းသိုၵ်းၼႆႉ တႃၶဝ်လႅင်းပၢင်ႇသိုင်ႈႁိူင်းဢႃႈ ၵႃႈၼႆႉၼႃႇ သဵင်ႁုၼ်ႉၶဝ် ပေႃးတၼ်းပွႆးဢႃႈၼႆႉ ၵူၼ်းသိုၵ်းၼႆႉ ၸူမ်းၼႃႇဢလႃး။ ၶဝ်ၸင်ႇၵဵပ်းမႃးႁေ တုင်းဢဝ်ၼမ်ႉမႃးႁေ ၶိုၼ်းမႃးဢၢပ်ႇၼႂ်းဝၢင်း မႃးပၼ်ၵၼ်ၵိၼ် ပၼ်ၵၼ်ဢၢပ်ႇ။ ဢူဝ်ႈ ၵမ်းၼႆႉ ဢၼ်ၵူၼ်းသိုၵ်း ဢၼ်ပဵၼ်တႃၸဵပ်းၵေႃႈ ႁၢႆၵူႈၵေႃႉ တႃၶဝ်ၵေႃႈ လႅင်းၶိုၼ်ႈၵူႈၵေႃႉ သဵင်ႁုၼ်ႉ သဵင်ႁွင်ႉၶဝ် သမ်ႉပေႃးတဵမ်ဝၢင်းႁေႃၶမ်း။ ၵမ်းၼႆႉ ၸင်ႇ ၶႄႇၸင်ႇဝႃႈ ဢိူဝ်ႈ ၼႆဝႃႈ ၼိၵ်ႈၼမ်ဝႆႉလႃႈ သဵင်ၶဝ် တိုၵ်ႉႁတ်းႁၢၼ်ၼႃႇလူး ၼႆဝႃႈ။ ၵမ်းၼႆႉ ၵႂႃႇတိုၵ်းၶဝ် တိုၵ်းတူၺ်းလူး ၼႆဝႃႈ။ ပေႃးၵႂႃႇတိုၵ်းၵေႃႈ တိုၵ်းႁေၵေႃႈဢမ်ႇပေႉ တိုၵ်းႁေၵေႃႈဢမ်ႇပေႉ။ ၵမ်းၼႆႉ ၸဝ်ႈၾႃႉတႆးၸင်ႇဝႃႈ ၺွပ်းဢဝ်ႁူဝ်သိုၵ်းၶႄႇၼႆႉမႃးလူး ၼႆဝႃႈ။ ၵႂႃႇၺွပ်းဢဝ်ႁူဝ်သိုၵ်းၶႄႇမႃး။ ၵမ်းၼႆႉ လူဝ်ႇႁင်ဢႃႈ ၸဝ်ႈႁေႃၶမ်းတႆး လူဝ်ႇႁင် ၼႆဝႃႈ။ မိူဝ်ႈလဵဝ်ၼႆႉ မေးႁဝ်းၼႆႉ မိူဝ်းမိူင်းၶႄႇ မိူဝ်းၸႂ်းပေႃႈၸႂ်းမႄႈ မိူဝ်းႁပ်ႉမႃး။ ပေႃးမေးႁဝ်းဢမ်ႇပႆႇမႃးၼႆ ႁဝ်းဢမ်ႇပွႆႇသူ။ ပေႃးမေးႁဝ်းဢမ်ႇမႃးၶိုၼ်းၵေႃႈ ႁဝ်းတႅပ်းၶေႃးသူ ဝႃႈၼႆဝႃႈ။ ၼႂ်းဢပုမ်ႇၵႃႈ ၵမ်းၼႆႉၵေႃႈ ပိူၼ်ႈၵေႃႈပွႆႇၵူၼ်းသိုၵ်းမိူဝ်းမိူင်းၶႄႇ မိူဝ်းႁပ်ႉမေးမႃးၶိုၼ်း။ ပေႃးမေးမႃးၶိုၼ်းယဝ်ႉၵေႃႈ ပိူၼ်ႈၵေႃႈပွႆႇသိုၵ်းၶႄႇမိူဝ်းၵႂႃႇၶိုၼ်း။ ၽိူဝ်ႇဝၢႆးႁဵတ်းၼၼ်ၵေႃႈ ပေႃးဝႃႈၶႄႇမိူဝ်းၵႂႃႇယဝ်ႉၼႆ ဢၼ်ပဵၼ်ၼၢင်းၼၼ်ႉၵေႃႈ ဝႃႈမီးလုၵ်ႈၸွမ်းၵၼ်သၢမ်ၵေႃႉ ၸင်ႇလၢတ်ႈၼႄၵူႈလွင်ႈၵူႈမဵဝ်းဝႃႈ ၸဝ်ႈဝူင်ႉမိူင်းၶႄႇ ၸႂ်ႉၶႃႈမႃးၼိၵ်ႈၼမ်ၸဝ်ႈႁဝ်း၊ ၸဝ်ႈဝူင်ႉမိူင်းၶႄႇ ၸႂ်ႉၶႃႈမႃးႁဵတ်းႁႂ်ႈၸဝ်ႈႁဝ်း ဢူတၢမ်ႇဢူၼွမ်း၊ ၸဝ်ႈဝူင်ႉမိူင်းၶႄႇ ၸႂ်ႉၶႃႈမႃးႁဵတ်း ၶႃႈဢမ်ႇမီးၸေႇတၼႃႇၶႂ်ႈႁဵတ်းၼႆ ၶႃႈဢမ်ႇလႆႈမီးၸေႇတၼႃႇသင်ၼႆဝႃႈ။ ဢၼ်ၼၢင်းၼႆႉၵေႃႈ လၢတ်ႈၼႄၸဝ်ႈၾႃႉၵူႈမဵဝ်းၵူႈမဵဝ်း၊ ၶႃႈႁဝ်းဢဝ်ၼမ်ႉတိၼ်သိၼ်ႈတိၼ်သိူဝ်ႈ သႂ်ႇၼႂ်းၼမ်ႉဢၢပ်ႇၸဝ်ႈႁဝ်း လၢင်ႉၼႃႈလၢင်ႉတႃၸဝ်ႈႁဝ်းၼၼ်ႉ ပဵၼ်ဢၼ်ၼမ်ႉဝူၺ်ႇၼမ်ႉႁၢင်ႈလၢႆလၢႆဢႃႈ။ လၢတ်ႈၼႄၸဝ်ႈႁဝ်းသိုဝ်ႈသိုဝ်ႈၼႆဝႃႈ။ ပိူၼ်ႈမႃး ၸဝ်ႈႁဝ်းၼႆႉပဵၼ်ၵူၼ်းလီ ပိူၼ်ႈမႃးတိုၵ်းယမ်ႉပေႉလႆႈ။ ၵမ်းၼႆႉ ၸဝ်ႈၾႃႉၵေႃႈ ႁူႉလွင်ႈႁူႉမဵဝ်းၵေႃႈဝႃႈ ဢမ်ႇပဵၼ်သင် မႂ်းၼၢင်းမီးလုၵ်ႈၸွမ်းႁဝ်းသၢမ်ၵေႃႉ ၵမ်းၼႆႉ မႂ်းယူႇလီလီ လုမ်းလႃးလုၵ်ႈလီလီ မႂ်းယႃႇပေမိူဝ်းမိူင်းၶႄႇ ၵေႃႈဢမ်ႇပၼ်မႂ်းမိူဝ်းမိူင်းၶႄႇဝႃႈ။ မႂ်းၵေႃႈ ထွတ်ႇပႅတ်ႈ ၶူဝ်းဢၼ်လုၵ်ႉမိူင်းၶႄႇမႃးႁေ ၼုင်ႈၶူဝ်းတႆးႁေ ဢဝ်ၼမ်ႉမၢၵ်ႇၶွၼ်ၼႆႉဢၢပ်ႇပႅတ်ႈၼႆႉ ဢၼ်ၼႆႉ ပေႃႈထဝ်ႈမႃးပၼ်ၼႆႉၼႆႉ ၵေႃႈၸင်ႇဢဝ်ၼမ်ႉမၢၵ်ႇၶွၼ်ၼႆႉဢၢပ်ႇ တင်းဝၢင်းတင်းႁေႃ ႁေၵေႃႈ လဵင်ႉလူလုမ်းလႃးဝႆႉႁေ ၶႄႇၼၼ်ႉၵေႃႈ ယဵၼ်းပဵၼ်တႆးႁေ ၵမ်းၼႆႉၵေႃႈ မိူင်းႁေႃၶမ်း မိူင်းတႃႈလီၵေႃႈ ယူႇမႃး တေႃႇထိုင်ပေႃးသုတ်းၸူဝ်ႈပၢၼ် ၶႄႇၵေႃႈ ဢမ်ႇႁတ်းမႃးတိုၵ်းထႅင်ႈပွၵ်ႈၼႆဝႃႈ ၼႃႇ။ ဢပုမ်ႇမၢၵ်ႇၶွၼ် ၼႃႇ။ တၢင်းႁၵ်ႉၼႆႉ မေႃဢမ် မေႃသုမ်ႇပႅတ်ႈ ၺၢၼ်ႇပိင်ႇၺႃႇ ဢၼ်မေႃတႅပ်းတတ်းၼၼ်ႉယဝ်ႉ ၼႆယဝ်ႉၵေႃႈ။ ၵမ်းၼႆႉသမ်ႉ ၼမ်ႉတႃတၢင်းႁၵ်ႉ ပၼ်ၼမ်ႉတႃတူၵ်းၵွပ်ႈတၢင်းႁၵ်ႉလႄႈ ယႃႇပေပၼ်ၼမ်ႉတႃတူၵ်းၵွပ်ႈတေႃးသ ၸႂ်လမ်လႃးလႃး။ ပၼ်ၼမ်ႉတႃတူၵ်းၵွပ်ႈတၢင်းႁၵ်ႉလႄႈ ယႃႇပေပၼ်ၼမ်ႉတႃတူၵ်းၵွပ်ႈၸႂ်လမ်တေႃးသလႃးလႃး။ ပၼ်ၼမ်ႉတႃတူၵ်းၵွပ်ႈတၢင်းႁၵ်ႉလႄႈ ယႃႇပေပၼ်ၼမ်ႉတႃတူၵ်းၵွပ်ႈၸႂ်လမ်တေႃးသလႃးလႃး။ ၸွင်ႇပွင်ႇ ပေႃးပဵၼ်ၵေႃႉႁၵ်ႉတႄႉ ႁႆႈတေႃႇၵေႃႉႁၵ်ႉၼႆႉလႆႈလီဢိူဝ်ႈ။ ပေႃးဝႃႈၵေႃႉႁၵ်ႉၼႆႉ ပေႃးႁဝ်းႁႆႈတေႃႇၶဝ်ၼႆ ၶဝ်ၵေႃႈတေၸႂ်ဢူၼ်ႈၸႂ်ဢွၼ်ႇတေႃႇႁဝ်း။ ႁဵတ်းယဝ်ႉလႄႈ ၼႂ်းဢူၵ်းႁဝ်းတေပၢင်ႇၵႂႃႇၵမ်းလဵဝ် ပေႃးႁႆႈဢႃႈ။ ပေႃးဢမ်ႇလႆႈႁႆႈၼႆ ၼႂ်းဢူၵ်းၼႆႉ မၼ်းတေတဵမ်ဢူၵ်းတဵမ်ၸႂ် ၵပ်ႉဢူၵ်းၵပ်ႉၸႂ် ဢူၵ်းၸဵပ်းဢူၵ်းသႅပ်ႇပႆ။ ပေႃးႁႆႈႁႅင်းႁႅင်းၼႆ ၼႆႉ ႁႆႈႁႅင်းႁႅင်း ပေႃးႁႆႈႁႅင်းႁႅင်းၵေႃႈ ပေႉၵႂႃႇၼႃႇ။ ၼမ်ႉတႃၵေႃႈဢွၵ်ႇ တေႃးသၵေႃႈပေႉ ႁႆႈယွၼ်ႉတၢင်းႁၵ်ႉၼႃႇ။ ႁႆႈႁႅင်းႁႅင်း ႁႆႈလင်လင် ႁႂ်ႈတေႃးသပေႉၵႂႃႇ ၼမ်ႉတႃဢွၵ်ႇၵႂႃႇၼႆႉ ပေႉၵႂႃႇမူတ်းၼႃႇ။ ၵူၺ်းၵႃႈ ယႃႇပေႁႆႈယွၼ်ႉတေႃးသ။ ပေႃးဝႃႈႁဝ်းတေႃးသဢွၵ်ႇ ၸႂ်လမ် ၸႂ်လမ်တေႃႇၽူဝ် ၸႂ်လမ်တေႃႇပေႃႈမႄႈ ႁဵတ်းယဝ်ႉလႄႈ ႁွင်ႉႁွင်ႉႁႆႈႁႆႈ ဢၼ်ၼႆႉဢမ်ႇလီႁဵတ်းလႃးလႃးၼႃႇ ၽိတ်းၼႃႇ ၽိတ်း။ ယႃႇပေပၼ်ၼမ်ႉတႃတူၵ်းယွၼ်ႉတေႃးသ ယႃႇပေပၼ်ၼမ်ႉတႃဢွၵ်ႇယွၼ်ႉတေႃးသၼႃႇ။ ၵူၺ်းၵႃႈ ၼမ်ႉတႃၼၼ်ႉ ဢွၵ်ႇပၼ်ၵေႃႉႁၵ်ႉလႆႈယူႇၼႃႇ။ ၵမ်းၼႆႉသမ်ႉ ၵွင်ႉလႄႈယႃႈၵႄႈ။ ဢူဝ်ႈ မၢၵ်ႇႁူဝ်ၸႂ် တၢင်းႁၵ်ႉဢၼ်ဝႃႈၼႆႉ ပဵၼ်ၵွင်ႉပဵၼ်ငူၼ်ႉ တႃႇမႂ်းၵေႃႈၸႂ်ႈ၊ ပဵၼ်ယႃႈၵႄႈလီ တႃႇမႂ်းၵေႃႈၸႂ်ႈဢိူဝ်ႈ ၼႆဝႃႈ။ ဢူဝ်ႈ မၢၵ်ႇႁူဝ်ၸႂ် တၢင်းႁၵ်ႉဢၼ်ဝႃႈၼႆႉ ပဵၼ်ၵွင်ႉပဵၼ်ငူၼ်ႉ ပုၼ်ႈတႃႇမႂ်းၵေႃႈၸႂ်ႈ၊ ပဵၼ်ယႃႈၵႄႈလီ ပုၼ်ႈတႃႇမႂ်းၵေႃႈၸႂ်ႈ ၼႆဝႃႈ။ မႂ်ႇသုင်ၶႃႈ။ ဢေႃႈ ၸေႇသႃႇမီးဢေႃႈ။ ၼိုင်ႈၽႅၼ်ႇ 10 ဝၢတ်ႇ 20 ဝၢတ်ႇ 30 ဝၢတ်ႇ မၼ်းမီးလၢႆၸႃႉယူႇဢႃႈ။ တိုၵ်ႉထၢႆႇထွတ်ႈသူတ်းယူႇၼႆႉ။ မႃးလႄႈ မႃးလႄႈ ၸေႇသႃႇၼႃႇ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႈ မၢၵ်ႇႁူဝ်ၸႂ်တၢင်းႁၵ်ႉ မၢၵ်ႇႁူဝ်ၸႂ်တၢင်းႁၵ်ႉဢၼ်ဝႃႈၼႆႉ ပဵၼ်ၵွင်ႉပဵၼ်ငူၼ်ႉ ပဵၼ်ၵွင်ႉပဵၼ်ငူၼ်ႉ ပုၼ်ႈတႃႇမႂ်းၵေႃႈၸႂ်ႈ၊ ၵူၺ်းၵႃႈ ပဵၼ်ယႃႈၵႄႈလီ ပုၼ်ႈတႃႇမႂ်းၵေႃႈၸႂ်ႈဢိူဝ်ႈ ၼႆဝႃႈ။ တၢင်းႁၵ်ႉၼႆႉ ပဵၼ်ယႃႈဝိူဝ်ႇၵေႃႈပဵၼ်လႆႈ၊ ပဵၼ်ယႃႈၵႄႈၵေႃႈပဵၼ်လႆႈ ၼေႃႈ။ ယႃႈၵႄႈလီၵေႃႈပဵၼ်တၢင်းႁၵ်ႉ၊ ယႃႈဝိူဝ်ႇတၢႆၵေႃႈပဵၼ်တၢင်းႁၵ်ႉၼႃႇ။ လဝ်ႈလႄႈတၢင်းႁၵ်ႉ။ တၢင်းႁၵ်ႉၼႆႉ ပဵၼ်လဝ်ႈသၽႃႇဝၼႃႇ။ ဢမ်ႇၸႂ်ႈလဝ်ႈဢၼ်ပိူၼ်ႈၵိၼ်ၼႆႉ ဢမ်ႇၸႂ်ႈ၊ လဝ်ႈဢၼ်ပဵၼ်ၼမ်ႉၼႆႉ ဢမ်ႇၸႂ်ႈ။ တၢင်းႁၵ်ႉၼႆႉ ပဵၼ်လဝ်ႈသၽႃႇဝ။ ၵူၼ်းၵူႈၵေႃႉၼႆႉ မဝ်းတၢင်းႁၵ်ႉၼႆႉ မီးၵူႈၵေႃႉ။ ၵူၼ်းၵူႈၵေႃႉၼႆႉ ၵိူတ်ႇမႃးၼႆႉ ပေႃးၵိူတ်ႇမႃးၼႆႉ ၶိင်ႇမွၵ်ႇၵေႃႈမွၵ်ႇ ၶိင်ႇမၢၵ်ႇၵေႃႈမၢၵ်ႇ၊ ပိူၼ်ႈႁွင်ႉဝႃႈ မဝ်းတၢင်းႁၵ်ႉၼႃႇ။ မၼ်းမိူၼ်ၼင်ႇၵူၼ်းၵိၼ်လဝ်ႈမဝ်းၼႃႇ။ ၵူၼ်းၵိၼ်လဝ်ႈမဝ်းၵေႃႈ ပႆတၢင်းဢိူင်ႇၸိူင်ႉဢိူင်ႇၸိူင်ႉ လူမ်ႉလုၵ်ႉလူမ်ႉလုၵ်ႉၼႃႇ။ ၵူၼ်းၵိၼ်လဝ်ႈမဝ်းၼႃႇ ႁဝ်းႁၼ်ၼႃႇ ႁဝ်းတေဢမ်ႇမဝ်းၵေႃႈ ႁဝ်းတေဢမ်ႇၵိၼ်လဝ်ႈၵေႃႈ တႄႇႁဝ်းႁၼ်ၼႂ်းပိူၼ်ႈသလႅင်းၼၼ်ႉၵေႃႈ ၵူၼ်းသီႇၶႃၼၼ်ႉ ပေႃးၵိၼ်လဝ်ႈမဝ်းၼႆ ပႆဢိူင်ႇၸိူင်ႉဢိူင်ႇဢိူင်ႉ ဢိူင်ႇၸိူင်ႉဢိူင်ႇဢိူင်ႉၵႂႃႇၼႆႉ ၼၼ်ႉၼႃႇ ပိူၼ်ႈမဝ်းလဝ်ႈ။ ၵူၺ်းၵႃႈ တၢင်းႁၵ်ႉၼႆႉၵေႃႈ မဝ်းၵွၼ်ႇၼႃႇ။ တၢင်းႁၵ်ႉၼႆႉ ပေႃးမၼ်းမီးၵူႈၵေႃႉ မဝ်းတၢင်းႁၵ်ႉၼႆႉ ဢၼ်ၼႆႉတႄႉ မၼ်းပဵၼ်လဝ်ႈသၽႃႇဝ တၢင်းႁၵ်ႉၼႆဝႃႈ။ တၢင်းႁၵ်ႉၼႆႉ ပဵၼ်လဝ်ႈသၽႃႇဝၼႃႇ။ မၼ်းမီးၵူႈၵေႃႉ ၵူၼ်းတီႈမဝ်းတၢင်းႁၵ်ႉ ႁၵ်ႉယိင်းၸၢႆးၼၼ်ႉၵေႃႈႁၵ်ႉ၊ ႁၵ်ႉလုၵ်ႈႁၵ်ႉလၢၼ်ၼၼ်ႉၵေႃႈႁၵ်ႉ၊ ႁၵ်ႉၽူဝ်ႁၵ်ႉမေးၼၼ်ႉၵေႃႈႁၵ်ႉ၊ ႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉ ဢၼ်ၼၼ်ႉၵေႃႈႁၵ်ႉ၊ ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း ၽႃႇသႃႇလိၵ်ႈလၢႆး ၸိူဝ်ႉၸၢတ်ႈတူဝ်ၵဝ်ႇၼၼ်ႉၵေႃႈႁၵ်ႉ။ ၶိုဝ်းဝႃႈတၢင်းႁၵ်ႉ ဢၼ်ဝႃႈၼႆႉ ပေႃးႁၵ်ႉသင်ၵေႃႈယဝ်ႉ ၸႂ်ၸပ်း ၸႂ်ပႅၼ်း။ မဝ်းၸွမ်းတၢင်းႁၵ်ႉမဵဝ်းၼၼ်ႉၶႃႈ။ ႁၵ်ႉတြႃးၵေႃႈ မဝ်းၸွမ်းတြႃး။ ႁၵ်ႉသင် ဢၼ်ႁဝ်းႁၵ်ႉၼႃႇ ႁဝ်းၵေႃႈတေမဝ်းၸွမ်းမဵဝ်းၼၼ်ႉ။ ႁၵ်ႉၼႃႇသေ ဢူမ်ဝႆႉၵေႃႈ မၼ်းတေႃႈတေလၵ်ႉဢွၵ်ႇပၢႆႈ မိူဝ်ႈႁဝ်းႁၢဝ်ၵၢင်းၼၼ်ႉဢေႃႈ။ ႁၵ်ႉၼႃႇသေ ဢူမ်ဝႆႉၵေႃႈ မၼ်းတေႃႈတေလၵ်ႉဢွၵ်ႇပၢႆႈ မိူဝ်ႈႁဝ်းႁၢဝ်ၵၢင်းၼၼ်ႉဢေႃႈ။ ႁၵ်ႉၼႃႇသေ ဢူမ်ဝႆႉၵေႃႈ မၼ်းတေႃႈတေဢွၵ်ႇပၢႆႈ မိူဝ်ႈႁဝ်းႁၢဝ်ၵၢင်းဢေႃႈ။ ပေႃးဢူမ်ဝႆႉၼႆႉ ပေႃးႁဝ်းႁၢဝ် ႁူမ်ႈၼႆႉ မၼ်းၵေႃႈဢွၵ်ႇၵႂႃႇမိူဝ်ႈၼၼ်ႉၼႃႇ တၢင်းႁၵ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈ ဢဝ်သႅင်လီၼႆႉ ပၼ်မႃၵၢပ်ႈဢႃႉ။ မႃ မိူဝ်းဢဝ်သႅင်လီၼႆႉ မိူဝ်းသူင်ႇတီႈႁိူၼ်းၼႃႇ။ ၵေႃႈၼႆ မႃၼႆႉ ပွင်လႅၼ်ၼႆႉ ဢႃၸူပ်းၸႃႉ၊ ပွင်လႅၼ်ၵေႃႈ ဢႃၸူပ်းၵေႃႈ သႅင်ၵေႃႈတူၵ်းၵႂႃႇလႄႈ ႁူႉ မၼ်းမိူၼ်ၼၼ်ၼႃႇ။ ၵူၼ်းၼႆႉၵေႃႈ သမ်ႉပေႃးဝႃႈ ယူႇႁိုဝ်ၵေႃႈယဝ်ႉ မၼ်းတိုၼ်းႁၢဝ်ႁိူမ်ႈယူႇပွၵ်ႈၼိုင်ႈၼႃႇ။ ပေႃးဝႃႈႁၢဝ်ႁိူမ်ႈၼႆၵေႃႈ ဢၼ်မီးၼႂ်းသူပ်းၵေႃႈ ဢွၵ်ႇၵႂႃႇ။ တၢင်းႁၵ်ႉၼႆႉၵေႃႈ သမ်ႉပေႃးဝႃႈ ဢူမ်ဝႆႉၵေႃႈ မၼ်းၵေႃႈဢွၵ်ႇ မိူဝ်ႈႁဝ်းႁၢဝ်ႁိူမ်ႈၼၼ်ႉၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီးၵေႃႉႁၵ်ႉၵေႃႈ ႁႂ်ႈမေႃလၢတ်ႈတေႃႇၵၼ်လီလီ မေႃႁဵတ်းၵေႃႉၵၼ်လီလီ ဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်း ဢဝ်ၸႂ်ႁဝ်းၵႂႃႇသႂ်ႇၸႂ်ၶဝ် ထၼွမ်ၼမ်ႉၸႂ်ၶဝ် ထၼွမ်ၼမ်ႉၸႂ်ႁဝ်း ၸွမ်းၸႂ်ၶဝ် ဝူၼ်ႉထိုင်ၸႂ်ၶဝ် ၸႂ်ႁဝ်း ဢဝ်ၸႂ်ၶဝ် ဢဝ်ၸႂ်ႁဝ်း မေႃယူႇၸွမ်းၵၼ်ၼႃႇ။ ဢၼ်ၼႆႉ ပေႃးဝႃႈ တၢင်းႁၵ်ႉၼႆႉ ၸင်ႇၵွႆႈယူႇၸွမ်းၵၼ်လႆႈ။ ပေႃးဝႃႈ ဢထမ်ႇမႁႄႈလႄႈ ဢဝ်မႃးယူႇၸွမ်းၼႆလႄႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းၵေႃႈတေလၵ်ႉပၢႆႈပႅတ်ႈႁဝ်း။ ပေႃးဢထမ်ႇမ ပေႃးတဵၵ်းတဵင်ၼႆႉၼႃႇ ပေႃးတဵၵ်းတဵင်ၼႆႉ ပေႃးတဵၵ်းတဵင်ဢဝ်မႃးတႄႉ မၼ်းမႃးယူႇၸွမ်းႁဝ်းၵေႃႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းတေလၵ်ႉပၢႆႈၼႃႇ ပေႃးတဵၵ်းတဵင်တႄႉ။ ၵူၺ်းၵႃႈ ပေႃးႁဝ်းမေႃဢုပ်ႇမေႃလၢတ်ႈ မေႃႁဵတ်းၵေႃႉ မေႃဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်း ဢဝ်ၸႂ်ႁဝ်းၵႂႃႇသႂ်ႇၸႂ်ၶဝ်ၼႃႇ ပေႃးႁဝ်းမေႃႁဵတ်းၸိူင်ႉၼႆတႄႉ ယူႇၸွမ်းၵၼ်လႆႈ။ ၶူးမေႃလူင် ၸၢႆးၶမ်းလဵၵ်းဝႃႈ။ သဵင်ထူၺ်ႈၸႂ်လူင် သဵင်ထူၺ်ႈၸႂ်လူင် ၵမ်းၼိုင်ႈၼၼ်ႉ ပဵၼ်ၶေႃႈပွင်ႇလႅင်း တၢင်းႁၵ်ႉပႅင်း ဢၼ်လီသေပိူၼ်ႈယဝ်ႉ။ သဵင်ထူၺ်ႈၸႂ်လူင် ၵမ်းၼိုင်ႈၼၼ်ႉ ပဵၼ်ၶေႃႈပွင်ႇလႅင်း တၢင်းႁၵ်ႉပႅင်း ဢၼ်လီသေပိူၼ်ႈယဝ်ႉ။ သဵင်ထူၺ်ႈၸႂ်လူင် ၵမ်းၼိုင်ႈၼၼ်ႉ ပဵၼ်ၶေႃႈပွင်ႇလႅင်း တၢင်းႁၵ်ႉပႅင်း ဢၼ်လီသေပိူၼ်ႈယဝ်ႉ။ ၼႆၼႃႇၼေႃႈ ထူၺ်ႈၸႂ်လူင်ၵေႃႈ ၼႆၶႃႈ။ ဢၼ်ၼႆႉ ဢိၼ်ႇတူဝ်ႇၼီႇ ပလႅၵ်ႉ ၼႆဝႃႈ ၵူၼ်းတႅမ်ႈၼႆႉ။ ၵမ်းၼႆႉသမ်ႉ ပေႃးသၢၼ်ၶတ်းၼေႃႈ ပေႃးသၢၼ်ၶတ်း ပေႃးဝႃႈသၢၼ်ၶတ်း ၵူၼ်းၸၢႆးၵေႃႉဢၼ်တၢင်းႁၵ်ႉ တိုၵ်ႉသုမ်ႇႁူဝ်မၼ်းဝႆႉယူႇၼႆၸိုင် တေမိူၼ်ဢဝ်ထၢတ်ႈသီႇ ႁူတ်းသႂ်ႇမုၵ်ႉၾႆးၵူၺ်း။ ပေႃးႁဝ်းၵႂႃႇသၢၼ်ၶတ်း မိူဝ်ႈၽူႈယိင်းၽူႈၸၢႆးၶဝ်တိုၵ်ႉႁၵ်ႉၵၼ်ၼႆႉၼႃႇ မိူၼ်ဢဝ်ထၢတ်ႈသီႇၵႂႃႇထွၵ်ႇသႂ်ႇမုၵ်ႉၾႆးဝႃႈ။ ပေႃးပိူၼ်ႈတိုၵ်ႉႁၵ်ႉၵၼ်ၼႆႉ ယႃႇပေသၢၼ်ၶတ်းၼႃႇ။ ပေႃးႁဝ်းၵႂႃႇသၢၼ်ၶတ်း မိူဝ်ႈပိူၼ်ႈတိုၵ်ႉႁၵ်ႉၵၼ်ၼႆႉ မၼ်းမိူၼ်ဢဝ်ထၢတ်ႈသီႇၼႆႉ ၼမ်ႉမၼ်းၼႆႉ ဢဝ်ထၢတ်ႈသီႇ ၼမ်ႉမၼ်းၼၼ်ႉ ပိူၼ်ႈသႂ်ႇၵႃး သႂ်ႇလူတ်ႉၶိူင်ႈၼႆႉ ပိူၼ်ႈႁွင်ႉထၢတ်ႈသီႇၼေႃႈ။ မိူၼ်ႁဝ်းဢဝ်ထၢတ်ႈသီႇၵႂႃႇထွၵ်ႇႁႂ်ႈမုၵ်ႉၾႆး ၼိုင်ႈၶႅၼ်းလုၵ်ႉ။ ပေႃးပိူၼ်ႈတိုၵ်ႉႁၵ်ႉၵၼ်ၼႆႉ ယႃႇပေႁၢမ်ႈ ယႃႇပေသၢၼ်ၶတ်း။ ပေႃးႁဝ်းၵႂႃႇသၢၼ်ၶတ်း ပေႃးႁဝ်းႁၢမ်ႈ မိူဝ်ႈၽွင်းပိူၼ်ႈတိုၵ်ႉႁၵ်ႉၵၼ်ၼႆႉ မိူၼ်ဢဝ်ထၢတ်ႈသီႇၵႂႃႇထွၵ်ႇသႂ်ႇၾႆး။ ဢမ်ႇၼၼ်ၵေႃႈ ၼႂ်းသၢမ်ၵူၵ်းၼၼ်ႉ ၼႂ်းသၢမ်ၵူၵ်း တႅမ်ႈဝႃႈ မိူၼ်ႁဝ်းဢဝ်ၶႃးႁႅင်ႈ ၵႂႃႇၸွႆႈပိူၼ်ႈဝွတ်ႇၾႆးၼႆဝႃႇ။ ပေႃးႁဝ်းၵႂႃႇၸွႆႈပိူၼ်ႈဝွတ်ႇၾႆးၼႆ ပေႃးၾႆးမႆႈႁိူၼ်းပိူၼ်ႈၼႆ ႁဝ်းဢဝ်ၽိူင်းႁေ ဢဝ်ၶႃးႁႅင်ႈႁေ ဢဝ်ယိူဝ်ႈႁႅင်ႈႁေၼႆ ၵႂႃႇၸွႆႈဝွတ်ႇၼႆ ၼိုင်ႈၶႅၼ်းထႅင်ႈတၢင်းလုၵ်ႉၵူၺ်းၼႃႇ။ ပေႃးပိူၼ်ႈၾႆးမႆႈႁိူၼ်းပိူၼ်ႈ ပေႃးႁဝ်းၵႂႃႇၸွႆႈပိူၼ်ႈဝွတ်ႇၾႆး မိူၼ်ႁဝ်းဢဝ်ယႃႈႁႅင်ႈ ၶႃးႁႅင်ႈ ၵႂႃႇၸွႆႈပိူၼ်ႈဝွတ်ႇၼႆဝႃႇ။ ၼႂ်းသၢမ်ၵူၵ်းဝႃႈၸိူင်ႉၼၼ်။ ပေႃးႁဝ်းၵႂႃႇၸွႆႈပိူၼ်ႈဝွတ်ႇၾႆးၼႆ ပေႃးႁဝ်းၵႂႃႇၸွႆႈပိူၼ်ႈဝွတ်ႇၼႆ ႁဝ်းလူဝ်ႇဢဝ်ၼမ်ႉၵႂႃႇ ၸွင်ႇၸႂ်ႈ။ ၵူၺ်းၵႃႈ မၢင်ၵေႃႉၼႆႉသမ်ႉ ဢမ်ႇဝူၼ်ႉသီႇဝူၼ်ႉႁႃႈ ၵႂႃႇၸွႆႈပိူၼ်ႈဝွတ်ႇၾႆးသမ်ႉ ဢဝ်ၽိူင်းၵႂႃႇ ဢဝ်ယိူဝ်ႈႁႅင်ႈၵႂႃႇ ဢဝ်ၶႃးႁႅင်ႈၵႂႃႇ ႁႂ်ႈၼႆ ထႅင်ႈတၢင်းၾႆးလုၵ်ႉထႅင်ႈၵူၺ်းၼႆ။ ၸႂ်ဢူၼ်ႈဢွၼ်ႇ ၸႂ်ဢူၼ်ႈဢွၼ်ႇၼၼ်ႉ တၢင်းႁၵ်ႉၼႆႉ ၸၢင်ႈဢဝ်ၸႂ်ဢူၼ်ႈဢွၼ်ႇ။ ၼၢင်းယိင်းၶဝ် ယွမ်ႁဵဝ်ႇ လူႉသုမ်းၵႂႃႇသေ ၸၢင်ႈဢဝ်ၸႂ်ဢူၼ်ႈဢွၼ်ႇ။ ၵူၼ်းၸၢႆးၶဝ် ၶိုၼ်ႈယႂ်ႇမႂ်ႇသႂ်ယဝ်ႉ။ တၢင်းႁၵ်ႉၼႆႉ ၸၢင်ႈဢဝ်ၸႂ်ဢူၼ်ႈဢွၼ်ႇ။ ၼၢင်းယိင်းၶဝ် ယွမ်ႁဵဝ်ႇ လူႉသုမ်းၵႂႃႇသေ ၸၢင်ႈဢဝ်ၸႂ်ဢူၼ်ႈဢွၼ်ႇ။ ၵူၼ်းၸၢႆးၶဝ် ၶိုၼ်ႈယႂ်ႇ မႂ်ႇသႂ်ယဝ်ႉ။ တၢင်းႁၵ်ႉၼႆႉ ၸၢင်ႈဢဝ်ၸႂ်ဢူၼ်ႈဢွၼ်ႇ။ ၼၢင်းယိင်းၶဝ် ၸၢင်ႈယွမ်ႁဵဝ်ႇ လူႉသုမ်းသေ ၸၢင်ႈဢဝ်ၸႂ်ဢူၼ်ႈဢွၼ်ႇ။ ၵူၼ်းၸၢႆးၶဝ် ၸၢင်ႈၶိုၼ်ႈယႂ်ႇ မႂ်ႇသႂ်ယဝ်ႉ။ ၵူၼ်းၸၢႆးၼႆႉ ပေႃးမီးတၢင်းႁၵ်ႉၵေႃႈ ပိူၼ်ႈဝႃႈ ၵူၼ်းၸၢႆးၵေႇၽၵ်းၵၢတ်ႇၼႆႉၼႃႇ ၵႂႃႇတၢင်းၼႃႈလႆႈမေးထႅင်ႈၼႃႇ။ ၵူၼ်းၸၢႆးၼႆႉ ၵေႇၽၵ်းၵၢတ်ႇ၊ မႄႈယိင်းၼႆႉ ၵေႇၽၵ်းပၵ်း။ ပေႃးသုမ်းတၢင်းႁၵ်ႉၼႆႉ ယွမ်ႁဵဝ်ႇႁႅင်ႈသေလႄႈ ၸၢင်ႈလူႉၸၢင်ႈတၢႆၼႆႉ။ ၵွပ်ႈဝႃႈ ၼၢင်းယိင်းၼႆႉ ပေႃးမၼ်းၵႂႃႇႁႃၽူဝ်မႂ်ႇထႅင်ႈၵေႃႈ ဢမ်ႇႁႃလႆႈဢႃႈ။ ပေႃးထဝ်ႈ လုၵ်ႈၵေႃႈ ဢမ်ႇမီးထႅင်ႈလႆႈဢႃႈ၊ ၽူဝ်ၵေႃႈ ဢမ်ႇလႆႈထႅင်ႈဢႃႈၼႆႉ မၼ်းၵေႃႈ ယွမ်ႁဵဝ်ႇ တွမ်ၸႂ်ႁႂ်ႈတၢႆၵႂႃႇ။ တႄႇဝႃႈ ၵူၼ်းၸၢႆးၼႆႉသမ်ႉ ၵၢင်ၶႂ်ႈပဵၼ်ၸိူင်ႉႁိုဝ်ယဝ်ႉ ပေႃးမၼ်းသုမ်းတၢင်းႁၵ်ႉၼႆ မၼ်းၵေႃႈၵႂႃႇတၢင်းၼႃႈ ၽႃႉဢမ်ႇတိုၵ်း မိူင်းဢမ်ႇတၼ် မၼ်းၵေႃႈၵႂႃႇလႆႈမေးထႅင်ႈ။ ႁၢင်ႈလီႁၢင်ႈၸႃႉၼၼ်ႉတႄႉ ဢမ်ႇဝႃႈ ၵူၺ်းၵႃႈလႆႈမေးထႅင်ႈၼႆၵႃႈ မၼ်းၶႂ်ႈဝႃႈၼႆ။ ပေႃးမႄႈယိင်းၼႆႉ ပေႃးသုမ်းတၢင်းႁၵ်ႉၼႆ မေႃႁဵဝ်ႇ ၸွပ်ႇ ဢူၼ်ႈဢွၼ်ႇသေလႄႈ လူႉသုမ်းၵႂႃႇ။ ၵူၺ်းၵႃႈ ၵူၼ်းၸၢႆးသမ်ႉ ပေႃးသုမ်းတၢင်းႁၵ်ႉၼႆသမ်ႉ ၵႂႃႇတၢင်းၼႃႈထႅင်ႈၼႃႇ။ မၼ်းၼၼ်ႉ ၵႂႃႇတၢင်းၼႃႈထႅင်ႈ ၵႂႃႇလႆႈထႅင်ႈ ဢၼ်မႂ်ႇထႅင်ႈ ဢၼ်ၼႆႉ ၼၼ်ႉၼႃႇ ၽႃႉဢမ်ႇတိုၵ်း မိူင်းဢမ်ႇတၼ်ၼႃႇ။ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉၼႃႇ။ မိူဝ်ႈၽုၵ်ႈၵႂႃႇမႃးဢုပ်ႇၵၼ်ထႅင်ႈ။ မိူဝ်ႈၼႆႉ ႁေႃးၼႄၵႃႈၼႆႉၵွၼ်ႇ ၵႂၢမ်းၵပ်းထုၵ်ႇ လွၼ်ႉမွၼ်းၵႂၢမ်းၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။